ပိုတ်ႇ ပိင်းပိင်းပွင်းပွင်း ၸိူင်ႉၼႆလူး။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၾဵတ်ႉပုၵ်ႉ သူဝ်ႇသျႄႇမီႇတီႇယႃႇ လႄႈၵေႃႈ ပီႈၼွင်ႉ ၽူႈတိတ်းတၢမ်းႁဝ်းၶႃႈ ၸၢႆးပွႆးၵႅဝ်ႈ ၼႂ်းၶျွင်ႈယူႇထုပ်ႉ ဢႃႇၼေႃႈ လႄႈၵေႃႈ တၢင်းၾဵတ်ႉ ၼႃႇၶႃႈၼေႃႈ။ ၶႃႈ ၸၢႆးပွႆးၵႅဝ်ႈ တေမီးၾဵတ်ႉပုၵ်ႉ ၾဵတ်ႉပုၵ်ႉၼႆႉၵေႃႈ တႆးၵေႃႉ ႁိုဝ်ဝႃႈ ၽိူၼ်ႇ တေမီးၶႃႈၼႃႇ တႄႉဝႃႈ တိတ်းတၢမ်းလႆႈ လႄႈၵေႃႈ ၾဵတ်ႉၵေႃႈ တေမီး ၼႃႇၶႃႈၼေႃႈ ၾဵတ်ႉၵေႃႈ တေမီး လႄႈၵေႃႈ တၢင်းၶျွင်ႈယူႇထုပ်ႉၵေႃႈ တေမီး ၼႃႇၶႃႈၼေႃႈ။ ၽၢၵ်ႇပီႈၼွင်ႉ သူဝ်ႇသျႄႇမီႇတီႇယႃႇ ႁိုဝ်ဝႃႈ တႆးၵေႃႉၼႂ်းၾဵတ်ႉ ၶႃႈၼေႃႈ ၵေႃႈတိတ်းတၢမ်းပၼ် ၼႂ်းၶျွင်ႈယူႇထုပ်ႉ ပၼ်ၼမ်ၼမ်ဢိတ်းၼိုင်ႈ ၼႃႇၶႃႈၼေႃႈ။ မီးၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း မီးလွင်ႈလီလီ ယၢင်ႇတေဢဝ်မႃးလူင်းပၼ်ပီႈၼွင်ႉႁဝ်းၶဝ် ပွင်ႇလႅင်း သပ်းလႅင်းၼႄပီႈၼွင်ႉႁဝ်းၶဝ် ၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 19 ၼႃႇၶႃႈၼေႃႈ လိူၼ်ထူၼ်ႈ 10 ၼႆႉၶႃႈၼေႃႈ ပီ 2021 မႃးႁူပ်ႉမႃးထူပ်းၺႃးၵၼ်တင်းၶႃႈ ၸၢႆးပွႆးၵႅဝ်ႈ ထႅင်ႈဝၼ်းၼိုင်ႈ ၼႃႇၶႃႈၼေႃႈ ပဵၼ်ဝၼ်းဢင်းၵၢၼ်း ၼႃႇၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ တေမႃးဢုပ်ႇၵၼ် လၢႆလွင်ႈၶႃႈၼေႃႈ လွင်ႈပၢႆးယူႇလီ လွင်ႈဝတ်းလွင်ႈဝႂ် ၸိူဝ်းၼႆႉ ၼႃႇၶႃႈၼေႃႈ ယဝ်ႉၵေႃႈ လွင်ႈၶဝ်ႈဢွၵ်ႇမိူင်းထႆး ၼႃႇၶႃႈၼေႃႈ လွင်ႈသုၼ်ႇတူဝ်ၽွင်ႈ လွင်ႈပၢႆးမၢၵ်ႈမီးသုၼ်ႇတူဝ်ၽွင်ႈ ယဝ်ႉၵေႃႈ လွင်ႈတူင်ႇဝူင်းၵူၼ်း လွင်ႈၵူႈလွင်ႈလွင်ႈ တီႈတေမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၼေႃႈ။ ၵမ်းဢွၼ်တၢင်းသုတ်း ႁဝ်းၶႃႈၵေႃႈ ယွၼ်းၼပ်ႉယမ်ထိုင် ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဵမ်လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉ ၼႃႇၶႃႈၼေႃႈ တီႈႁပ်ႉတူၺ်း ႁပ်ႉထွမ်ႇ ႁပ်ႉငိၼ်း ယဝ်ႉၵေႃႈ တီႈပၼ်ႁႅင်း တီႈတဵၵ်းပၼ်ႁႅင်း ယဝ်ႉၵေႃႈ တီႈၵူတ်းသျႄး ၵူတ်းလၢႆႉ ၼႃႇၶႃႈၼေႃႈ။ ၶႃႈၸၢႆးပွႆးၵႅဝ်ႈ ၼႃႇၶႃႈၼေႃႈ ၸိူင်ႉႁိုဝ်ၵေႃႈ ယွၼ်းၽၢၵ်ႇဝႆႉတၢင်းၶျွင်ႈယူႇထုပ်ႉ ၼႃႇၶႃႈၼေႃႈ။ ၽိမ်းၸိုဝ်ႈ ႁိုဝ်ဝႃႈ တႅမ်ႈၶဝ်ႈၵႂႃႇႁႃဝႃႈ ၸၢႆးပွႆးၵႅဝ်ႈ ၼႃႇ ၵေႃႈတေၶိုၼ်ႈမႃးၶႃႈၼေႃႈ တၢင်းၶျွင်ႈယူႇထုပ်ႉ ၶႃႈၸၢႆးပွႆးၵႅဝ်ႈၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် ၶဝ်ႈမႃးတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ် ၼႃႇၶႃႈၼေႃႈ။ ၵေႃႈ ၵမ်းဢွၼ်တၢင်းသုတ်း ႁဝ်းၶႃႈတေမႃးတွင်ႈတၵ်ႉၵၼ်လွင်ႈ ၵဵဝ်ႇၵပ်းလွင်ႈပၢႆးယူႇလီၶႃႈၼေႃႈ ၵဵဝ်ႇၵပ်းလွင်ႈပၢႆးယူႇလီ မိူဝ်ႈလဵဝ်ၵေႃႈ ၼႂ်းမိူင်းၸိုင်ႈထႆးၼႆႉၵေႃႈ မိူၼ်ၸိူင်ႉၼင်ႇ တီႈႁဝ်းယူႇၵဵင်းမႆႇၼႆႉၵေႃႈ ၶူဝ်ႇဝိတ်ႉၼႆႉၵေႃႈ ၽိူမ်ႉၶိုၼ်ႈမႃး ၵူႈဝၼ်းၵူႈဝၼ်းၶႃႈၼေႃႈ။ ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉၶႃႈၼေႃႈ ၽိူမ်ႉၶိုၼ်ႈမႃး မီးၵူၼ်းတိတ်း တိူဝ်းတွၼ်းမႃး ၼမ်ၵူႈဝၼ်းၵူႈဝၼ်းၼႃႇၶႃႈၼေႃႈ။ ၼမ်ၵူႈဝၼ်းၵူႈဝၼ်းၼႃႇၶႃႈၼေႃႈ။ ၵွပ်ႈၼၼ် ၶႂ်ႈပီႈၼွင်ႉၶဝ် မေႃၾၢင်ႉယူႇၾၢင်ႉၵိၼ် မေႃၵႂႃႇမေႃပႆ ယႃႇပေဝႆႉတူဝ်မဝ်မၢင်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ႁႅင်းၵၢၼ်တႆးႁဝ်းႁိုဝ် ပီႈၼွင်ႉႁႅင်းၵၢၼ်ထႆးၶဝ်ႁိုဝ် ပီႈၼွင်ႉၸၢဝ်းၶိူဝ်းထႆးၶဝ်ၼႆႉၵေႃႈ ၼႆႉၵေႃႈ တိတ်းၵၼ်ၼမ်ဝႆႉၼႃႇၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶလတ်ႉတႃႇ ႁိုဝ်ဝႃႈ မၼ်းတိူဝ်းတွၼ်းမႃး တီႈၵၢတ်ႇမိူင်းမႂ်ႇ ယဝ်ႉၵေႃႈ လႆႈၽႄႈလၢမ်းၵႂႃႇလၢႆတီႈၼႃႇၶႃႈၼေႃႈ။ ယဝ်ႉၵေႃႈ ၶႂ်ႈပွင်ႇထိုင်ပီႈၼွင်ႉၶဝ် တီႈၶႂ်ႈလူင်းလၢႆးၸိုဝ်ႈသိတ်ႉ ဝၵ်ႉသိၼ်း တီႈဢမ်ႇသဵင်ႈငိုၼ်းၼႃႇၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ မီးတင်ႈတႄႇဝၼ်းထီႉ 18 ထိုင်ဝၼ်းထီႉ 23 ၼႃႇၶႃႈၼေႃႈ တီႈႁူင်းယႃပရႃသၢတ်ႇ ႁိုဝ်ဝႃႈ ႁူင်းပၢၼ်းပရႃသၢတ်ႇၼႃႇၶႃႈၼေႃႈ ၵဵင်းမႆႇၶႃႈၼေႃႈ တီႈၸမ်ႁူင်းယႃသူၼ်လွၵ်ႇၼႃႇၶႃႈၼေႃႈ တင်ႈတႄႇဝၢႆးမူင်းၵႂႃႇထိုင် 4 မူင်း 5 မူင်းၼႃႇၶႃႈၼေႃႈ။ သိတ်ႉပၼ်လၢႆလၢႆၼႃႇၶႃႈၼေႃႈ။ ပႆၶဝ်ႈၵႂႃႇၵေႃႈ ၵႂႃႇသိတ်ႉလႆႈလူၺ်ႈၼႃႇၶႃႈၼေႃႈ။ ၵႂႃႇလူင်းၸိုဝ်ႈယဝ်ႉၵေႃႈ သိတ်ႉလႆႈၵမ်းလဵဝ်ၼႃႇၶႃႈၼေႃႈ။ ဢမ်ႇၸမ်ပဵၼ်တွင်ႈလူင်းထပဵၼ်းၼႃႇၶႃႈၼေႃႈ။ ပေႃးဝႃႈၽႂ်သူၼ်ၸႂ်ၶႂ်ႈသိတ်ႉဝၵ်ႉသိၼ်းၼႃႇၶႃႈၼေႃႈ။ ၼႆႉၵေႃႈ ႁၼ်ပီႈၼွင်ႉၶဝ် သျႄးလူင်းမႃးၼႂ်းၾဵတ်ႉ ၶႃႈၵေႃႈသျႄးတေႃႇ မိူၼ်ၸိူင်ႉၸၢႆးၶိတ်ႉၶဝ် ၸၢႆးပီႈၶဝ်ၼႃႇၶႃႈၼေႃႈ။ သျႄးလူင်း ၽူတ်ႉလူင်းမႃးၼႂ်းၾဵတ်ႉ ၶႃႈၵေႃႈသျႄးပၼ်ပီႈၼွင်ႉၶဝ်တေႃႇၼႃႇၶႃႈၼေႃႈ။ တီႈႁူင်းယႃပရႃသၢတ်ႇၼႃႇၶႃႈၼေႃႈ။ ႁူင်းယႃပရႃသၢတ်ႇ တီႈယူႇၸမ်ၵၢတ်ႇတူၼ်ႈၽယွမ်းၼၼ်ႉၼႃႇၶႃႈၼေႃႈ။ ပေႃးဝႃႈၽႂ်ၶႂ်ႈသိတ်ႉၵေႃႈ သိတ်ႉဝၵ်ႉသိၼ်းၼႃႇၶႃႈၼေႃႈ။ ယဝ်ႉၵေႃႈ ၶႂ်ႈပွင်ႇလႅင်းထိုင်ထႅင်ႈလွပ်ႈၼိုင်ႈ လွင်ႈတီႈဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် လိုဝ်းၵၼ် ပီႈၼွင်ႉတႆးႁဝ်းၶဝ် လိုဝ်းၵၼ် လင်ၵၼ်ဝႃႈ ပေႃးဢမ်ႇသိတ်ႉဝၵ်ႉသိၼ်းၼႆ တေႃႇဝတ်းတေႃႇဝႂ်ဢမ်ႇလႆႈၼႃႇ။ ဢၼ်ၼၼ်ႉၵေႃႈ ဢမ်ႇၸႂ်ႈလွင်ႈတႄႉၶႃႈၼေႃႈ။ တၢင်းၵြသူင်းရႅင်းငၢၼ်းၶဝ်ႁိုဝ် ႁိုဝ်ဝႃႈ ၽၢႆႇၸတ်းႁႃၵၢၼ် ႁွင်ႈၵၢၼ်ၸတ်းႁႃၵၢၼ် ၸတ်းႁႃငၢၼ်း ပိူၼ်ႈဢမ်ႇလႆႈ ဝင်ႇၶပ်ႉ ယဝ်ႉၵေႃႈ ပိူၼ်ႈဢမ်ႇလႆႈလူင်း ထလႅင်ၵၢၼ် ႁိုဝ် ပိူၼ်ႈဢမ်ႇလႆႈ တဵၵ်းတဵင် ႁိုဝ်ဝႃႈ ၸီႉၸမ်ႈ ႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶဝ် ၵႂႃႇသိတ်ႉဝၵ်ႉသိၼ်းၼႆၶႃႈၼေႃႈ။ သိတ်ႉၵေႃႈလႆႈ ဢမ်ႇသိတ်ႉၵေႃႈလႆႈ ယူႇတီႈပီႈၼွင်ႉႁဝ်းၶဝ် တဵမ်ၸႂ်ၼေႃႈ။ ပေႃးတၢင်းၵႂၢမ်းႁဝ်း ပိူၼ်ႈႁွင်ႉဝႃႈ သမၵ်းၸႂ်ၼႆၶႃႈၼေႃႈ တၢင်းၵႂၢမ်းထႆးၼေႃႈ။ ၵွပ်ႈၼၼ် ၶႂ်ႈသိတ်ႉၵေႃႈလႆႈ ဢမ်ႇသိတ်ႉၵေႃႈလႆႈၼေႃႈ။ ၵမ်ႈၽွင်ႈၼႆႉ တေၺႃးတင်းၼၢႆးၸၢင်ႈၼေႃႈ ၸီႉၸမ်ႈဝင်ႇၶပ်ႉၼႆၶႃႈၼေႃႈ ၸီႉၸမ်ႈဝင်ႇၶပ်ႉ ဢမ်ႇဝႃႈတေပဵၼ်ႁူင်းငၢၼ်း ဢမ်ႇဝႃႈတေပဵၼ်တီႈႁဵတ်းၵၢၼ် ၸိူဝ်းၼႆႉၵူၺ်းၼႆၶႃႈၼေႃႈ။ ဢမ်ႇၵဵဝ်ႇၵပ်းႁွင်ႈၵၢၼ်ၽၢႆႇၸတ်းႁႃၵၢၼ် ႁိုဝ်ဝႃႈတၢင်းၵၢၼ် ႁိုဝ်ဝႃႈ ဢူင်းၵွၼ်းလၢႆလၢႆ တီႈပိူၼ်ႈဝင်ႇၶပ်ႉႁႂ်ႈပီႈၼွင်ႉ ရႅင်းငၢၼ်းႁဝ်း ႁိုဝ်ဝႃႈႁႅင်းၵၢၼ်ႁဝ်း ၵႂႃႇသိတ်ႉၼၼ်ႉ ဢမ်ႇၸႂ်ႈၼႆၶႃႈၼေႃႈ။ ၵွပ်ႈၼၼ် ၽႂ်ၶႂ်ႈသိတ်ႇၵေႃႈသိတ်ႇ ဢမ်ႇၶႂ်ႈသိတ်ႇၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ မိူၼ်ၼင်ႇၶႃႈၸၢႆးပွႆးၵႅဝ်ႈၼႆႉၵေႃႈ ဢမ်ႇပႆႇလႆႈသိတ်ႇၼႆၶႃႈ ပႆႇလႆႈသိတ်ႇႁႄႉၶဵမ်ၼေႃႈ။ ယဝ်ႉၵေႃႈ ၶႃႈၵေႃႈ ႁႄႉၵင်ႈတူဝ်ၶႃႈ ပွင်ၵၼ်တူဝ်ၶႃႈယူႇတႃႇသေႇၼေႃႈ။ ဢၼ်ၼႆႉၶႃႈၵေႃႈ မီးဝႆႉတႃႇသေႇ တေၵႂႃႇတၢင်းလႂ်ၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉ 7 ဝၼ်းၼိုင်ႈပွၵ်ႈ လိူၼ်ပွၵ်ႈသွင်ပွၵ်ႈ ၶႃႈၵေႃႈၵိၼ်ပၼ် ယႃႈတူဝ်ၼႆႉၶႃႈၼေႃႈ။ ယႃႈသမုၼ်ၽႆးၼႆၶႃႈၼေႃႈ။ ယႃႈ ဢၼ်ၼႆႉႁွင်ႉဝႃႈ ယႃႈၶူမ်သၢမ်လွႆ ႁိုဝ်ဝႃႈ ၾႃႉထလၢႆးၸူၼ်းၼႆၶႃႈၼေႃႈ။ ၾႃႉထလၢႆးၸူၼ်းၼေႃႈ။ ဢၼ်ၼႆႉၶႃႈၵေႃႈသိုဝ်ႉ လၢၼ်ႉၶၢႆယႃႈ တီႈဢၼ်ပိူၼ်ႈ ပေႃးၶဝ်ႈၵႂႃႇၼႂ်းလၢၼ်ႉၶၢႆယႃႈ တီႈၵၢတ်ႇလူင် တီႈမၼ်းပေႃးမဵၼ်သဵင်ႈ ႁိုဝ်ဝႃႈႁွမ်သဵင်ႈ ပဵၼ်ယႃႈပိုၼ်ႉဝၢၼ်ႈၼႆၶႃႈၼေႃႈ၊ တီႈပဵၼ်ႁၢၵ်ႈမႆႉႁၢၵ်ႈတွၵ်ႇ တီႈပဵၼ်ယႃႈပိူၼ်ႈၸတ်းပဵၼ်ထူင်ပဵၼ်ၶႃႈၼေႃႈ။ လၢၼ်ႉ ႁွင်ႉလၢတ်ႈငၢႆႈငၢႆႈၵေႃႈ လၢၼ်ႉယႃႈလုင်းၶႄႇၵၢတ်ႇလူင်ၼႆၶႃႈၼေႃႈ။ ၸမ်ထၼႃးၶၢၼ်းၵုင်းထဵပ်ႈၼၼ်ႉၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ လၢၼ်ႉၶၢႆယႃႈ တီႈတိတ်းပၢႆႉဝႃႈ ၶၢႆယႃႈ မိူၼ်ၸိူင်ႉၶၢႆယႃႈၵႄႈပူတ်ႇ ယႃႈၽႃႇရႃႇ ယႃႈၼႆႉ ပေႃးသိုဝ်ႉၼႂ်းလၢၼ်ႉၶၢႆယႃႈ မၼ်းၵေႃႈမီးယူႇ တႄႇဝႃႈ မၼ်းတေလႆႈပဵၼ်ၶႅပ်ႉသူၼ်းၶႃႈၼေႃႈ၊ တေလႆႈပဵၼ်ၶႅပ်ႉသူၼ်း မဵတ်ႉယၢဝ်းယၢဝ်းဝႆႉၶႃႈၼေႃႈ။ မီးၼၼ်ႉၵေႃႈ ပဵၼ်ထႅင်ႈမဵဝ်းၼိုင်ႈ။ တႄႇၼႆႉတႄႉ မၼ်းယူႇၼႂ်းလၢၼ်ႉယႃႈသမုၼ်ၽႆးၶႃႈၼေႃႈ၊ ယႃႈပူဝ်ႇရၢၼ်ႇ ယႃႈၽႅတ်ႈ ယႃႈပိုၼ်ႉဝၢၼ်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်တႄႉမၼ်းၼႆၶႃႈၼေႃႈ၊ ယႃႈၶူမ်သၢမ်လွႆ ႁိုဝ်ဝႃႈ ယႃႈၾႃႉထလၢႆးၸူၼ်းၼႆၶႃႈၼႃႇ။ ဢၼ်ၼႆႉ သွင် 20 ဝၢတ်ႇၼႆၶႃႈ၊ ၶႃႈၵိၼ်မႃးၵေႃႈ လီတႄႉၼႆၶႃႈၼေႃႈ။ ၵိၼ်ပၼ်ၼိုင်ႈပွၵ်ႈၵေႃႈ သွင်မဵတ်ႉၼႆၶႃႈၼေႃႈ။ ပေႃးဝႃႈႁဝ်းတေၵႂႃႇၵႄႈၵၢင်ၵူၼ်းၼမ်ႁိုဝ် ၵွၼ်ႇႁဝ်းတေၵႂႃႇ ဢၼ်ၼၼ်ႉၵေႃႈ ႁဝ်းၵႂႃႇမႃး ႁဝ်းၵေႃႈၵိၼ်ၵေႃႈလႆႈ၊ ၵိၼ်ၵွၼ်ႇၵႂႃႇၵေႃႈလႆႈ။ 5 ဝၼ်း 7 ဝၼ်း ၵိၼ်ပၼ်ၼိုင်ႈပွၵ်ႈၼႆၶႃႈၼေႃႈ။ တႄႇယႃႇၵိၼ်ၵူႈဝၼ်းၶႃႈ၊ ၵွပ်ႈပိူဝ်ႈဝႃႈ ယႃႈတူဝ်ၼႆႉ မၼ်းၵေႃႈႁႅင်းၼႆၶႃႈၼေႃႈ။ ယႃႈတူဝ်ၼႆႉ မၼ်းႁႅင်းတႄႉ၊ မၼ်းတေႁဵတ်းႁႂ်ႈ တပ်းတႆသႆႈၽုင်းႁဝ်းၵွႆၼေႃႈ၊ ပေႃးၵိၼ်ၼမ်ၼႆၶႃႈၼေႃႈ။ ၼႆၶႃႈ ႁၢင်ႈႁၢင်ႈၼႃႈတႃတႄႉ မၼ်းၸိူင်ႉၼႆၶႃႈၼေႃႈ။ ယႃႈၾႃႉထလၢႆးၸူၼ်း မိူၼ်ၸိူင်ႉၶီႈပၢင်တၢႆးၼႆၶႃႈၼေႃႈ။ ပေႃးၵိၼ်ၼမ်ၼႆၵေႃႈ ဢမ်ႇလီၼႆၶႃႈၼေႃႈ။ ယႃႈၼၼ်ႉ မၼ်းၵေႃႈမီးလီ လႄႈၵေႃႈ မီးဢမ်ႇလီၼႆၶႃႈၼေႃႈ။ ၵွပ်ႈၼၼ် ပေႃးဝႃႈ မိူၼ်ၸိူင်ႉႁဝ်းၵႂႃႇၵၢတ်ႇၵႂႃႇသႃး ၵႂႃႇၵၢတ်ႇၼတ်ႉ ၵႂႃႇႁူင်းယႃ မိူၼ်ၸိူင်ႉၵႂႃႇတီႈၵူၼ်းၼမ် ၵႂႃႇၵၢတ်ႇလူင် ၵႂႃႇလၢႆတီႈၼႃႇ ၵွၼ်ႇႁဝ်းတေၵႂႃႇၼၼ်ႉ ၵိၼ်ႁႂ်ႈၵႂႃႇၵေႃႈလီၼေႃႈ။ မၼ်းတေလႆႈႁႄႉၵင်ႈဝႆႉပၼ်။ ပိူၼ်ႈႁွင်ႉဝႃႈ တူဝ်ၼႆႉၼႆႉ မၼ်းၸွႆႈႁႄႉၵင်ႈ မိူၼ်ၸိူင်ႉဝႃႈ ဢမ်ႇႁႂ်ႈၸိူဝ်ႉမႅင်း တီႈဢၼ်ၶဝ်ႈမႃးၼႂ်းတူဝ်ၼႆႉ လူင်းၵႂႃႇထိုင် ႁူဝ်ၸႂ်လႄႈ တပ်းတႆသႆႈၽုင်းႁဝ်း ပွတ်ႇႁဝ်းၸႃႉ ၸိူဝ်းၼၼ်ႉၼႆဝႃႈ မၼ်းႁႄႉၵင်ႈပၼ်။ မၼ်းတေလၢင်ႉ ၸိူဝ်ႉမႅင်းဢၼ်ၶဝ်ႈမႃးၼႂ်းလိူတ်ႈ ၼႂ်းၵုင်ၶေႃး ၼႂ်းႁူးၶူႈလင်ႁဝ်းၼၼ်ႉ လူင်းၵႂႃႇပႅတ်ႈတၢင်းၸွင်ႈပၢတ်ႇသဝႃႉ ႁိုဝ်ဝႃႈ ၶပ်ႉထၢႆႇၶွင်ႁဝ်း တီႈႁဝ်းၶႃႈတေၵႂႃႇၶီႈၵႂႃႇယဵဝ်ႈပႅတ်ႈၼႆၶႃႈၼေႃႈ၊ တေဢွၵ်ႇတၢင်းၼၼ်ႉပႅတ်ႈ မၼ်းတေဢမ်ႇၶဝ်ႈသူႇ ၼႂ်းပွတ်ႇ ၼႂ်းႁူဝ်ၸႂ်ႁဝ်းၼႆၶႃႈၼေႃႈ။ မၼ်းတေႁႄႉၵင်ႈလႆႈၸွႆႈမႅၼ်ႈၼၼ်ၼႆၶႃႈၼေႃႈ။ တႄႇဢမ်ႇၸႂ်ႈဝႃႈ ပေႃးပဵၼ်ယဝ်ႉမႃးၵိၼ် ႁႄႉလႆႈ ဢမ်ႇႁႄႉလႆႈၶႃႈ။ ပေႃးႁဝ်းႁူႉတူဝ်ဝႃႈ တိုၵ်ႉပဵၼ်မႂ်ႇမႂ်ႇၼၼ်ႉၵေႃႈ ၵိၼ်လႆႈ။ မိူဝ်ႈႁဝ်းၶႃႈပႆႇမီးလွင်ႈ ပိူၼ်ႈဝႃႈ တၢင်းမႆႈၶိုၼ်ႈ ႁိုဝ်ဝႃႈ ပဵၼ်ယေႃးၵႃႇယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၵႂၢမ်းထႆးႁဝ်းဝႃႈ ၶႆႈၶိုၼ်ႈသုင်ၼႆ ပေႃးၸိူင်ႉၼၼ် ၵိၼ်ဢမ်ႇလႆႈၶႃႈၼေႃႈ။ ပေႃးၶႆႈၶိုၼ်ႈသုင်ႁဝ်း မိူၼ်ၸိူင်ႉႁဝ်းဝႃႈ ၸပ်းယေႃးၵႃႇၶူဝ်းဝိတ်းယဝ်ႉ ၶႆႈၶိုၼ်ႈသုင်ယဝ်ႉၼႆ ၼၼ်ႉတေၵိၼ်ဢမ်ႇလႆႈ။ မိူၼ်ၸိူင်ႉတိုၵ်ႉႁူႉတူဝ်ဝႃႈ ဢေႃႈ ပဵၼ်ဢဝ်ဝႃႈ ၼႄႈၼွၼ်းဢႃႈ ၼၼ်ႉလႄႈၵေႃႈ သမ်ႇၽၢတ်ႇ ႁိုဝ်ဝႃႈ လႆႈယူႇၸမ်ၵူၼ်းတီႈတေပဵၼ်ၼၼ်ႉ ႁဵတ်းၼႆၵိၼ်လႆႈၶႃႈၼေႃႈ၊ ၵိၼ်ႁႄႉၵင်ႈလႆႈၼႆၶႃႈၼေႃႈ။ ဢမ်ႇၸႂ်ႈၶႃႈ ဢမ်ႇမၢၼ်ႇၶႃႈ ဢမ်ႇမၢၼ်ႇၶႃႈ။ ဢၼ်ဝႃႈ ပိူၼ်ႈဝႃႈ ပေႃးဢမ်ႇသိတ်ႇ ဢမ်ႇတေႃႇဝတ်းလႆႈၼႆဝႃႈ ဢမ်ႇမၢၼ်ႇၶႃႈၼေႃႈ၊ ဢမ်ႇမၢၼ်ႇၶႃႈ ဢမ်ႇၸႂ်ႈၶႃႈ။ လွင်ႈၼႆႉ ၶႃႈၵေႃႈလႆႈထၢမ်ၵႂႃႇတင်းလၢႆဢူင်းၵွၼ်းယဝ်ႉၶႃႈၼေႃႈ။ ဢမ်ႇၸႂ်ႈၶႃႈ၊ ယူႇတီႈၶႂၢမ်းသမၵ်းၸႂ်ၼႆၶႃႈၼေႃႈ၊ ယူႇတီႈၸႂ်ႁဝ်းတဵမ်ၸႂ်တေၵႂႃႇသိတ်ႇၼႆၶႃႈၼေႃႈ။ ၵမ်ႈၽွင်ႈၼႆႉ သိတ်ႇၶဵမ်ထီႉၼိုင်ႈ ဢမ်ႇပဵၼ်သင်၊ ၵႂႃႇသိတ်ႇၶဵမ်ထီႉသွင် တိတ်းၶူဝ်းဝိတ်းၼႆၵေႃႈမီးၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉႁႅင်းၵၢၼ် ယူႇႁိမ်းၵိၼ်ၸမ်ၶႃႈႁဝ်း တီႈသႃရၽီး တီႈပူၵ်ႇၶူၵ်ႉၶႃႈၼေႃႈ၊ ႁူင်းၵၢၼ်လႂ်ႁူင်းၵၢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇသိတ်ႇၶဵမ်ထီႉသွင် ၵႂႃႇတိတ်းၼႂ်းတီႈဢၼ်ပိူၼ်ႈသိတ်ႇဝၵ်ႉသိၼ်းၼၼ်ႉ ၵမ်းလဵဝ် မိူဝ်ႈလဵဝ်ၵေႃႈ ၺႃးၵၵ်းတူဝ် တင်းၶွပ်ႈၶူဝ်း တင်းလုၵ်ႈဢွၼ်ႇမၼ်းၼႆႉ တင်းမေးမၼ်းၼႆႉ တင်းတူဝ်မၼ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ လီၵူဝ်ဝႆႉၶႃႈ။ ဢမ်ႇၸႂ်ႈဝႃႈ သိတ်ႇဝၵ်ႉသိၼ်းၼႆႉ ႁဝ်းၶႂ်ႈၵႂႃႇလႂ် ၶႂ်ႈၵႂႃႇလႄႇ ၵူႈတီႈၵူႈတၢင်း ႁဝ်းဢမ်ႇၵူဝ်ၵိၼ်ၼႃႇ၊ ဢၼ်ၼၼ်ႉၵေႃႈ ဢမ်ႇလႆႈလႃးလႃးၶႃႈ။ ယႃႈၵူၼ်း ယႃႈတီႈတူဝ်ၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ ႁႄႉၵင်ႈႁဝ်းၶႃႈလႆႈ ပၢၵ်ႇပုၼ်ႈ ႁိုဝ်ဝႃႈ 100% ၼႆၶႃႈၼေႃႈ။ ဢမ်ႇၸႂ်ႈႁႄႉၵင်ႈလႆႈ ပၢၵ်ႇပုၼ်ႈ 100% ၼႆၶႃႈၼေႃႈ။ ၵွပ်ႈၼၼ် ပေႃးႁဝ်းမႃးထတ်းထွင် ႁိုဝ်ဝႃႈ ထတ်းသၢင်တူၺ်း ၵၢၼ်တီႈတေသိတ်ႇဝၵ်ႉသိၼ်းၼႆႉ ႁဝ်းဝႃႈ ႁဝ်းလၢတ်ႈသိုဝ်ႈသိုဝ်ႈငႆႈ ႁဝ်းဢမ်ႇပဵၼ်သင်လႄႈ ႁဝ်းၵိၼ်ယႃႈၼႆႉ မၼ်းၸႂ်ႈႁႃႉ မၼ်းဢမ်ႇၸႂ်ႈလွင်ႈၼႃႇ။ ႁဝ်းဝႃႈ ႁဝ်းၵူဝ်ၸပ်းတၢင်းပဵၼ်တၢင်းၶႆႈ မိူၼ်ၸိူင်ႉႁဝ်းဝႃႈ ႁဝ်းၵူဝ်ပဵၼ် ၶႆႈဝတ်းၼူၵ်ႉ ႁဝ်းၵူဝ်ပဵၼ်ၶႆႈလိူတ်ႈဢွၵ်ႇဝႃႈ ႁဝ်းၵူဝ် ႁဝ်းတၢၵ်ႇၽူၼ်မႃး ႁဝ်းပဵၼ်ၸိူင်ႉၼၼ် ႁဝ်းၵူဝ်ၸပ်းတၢင်းၶႆႈ ၵူဝ်ဢမ်ႇယူႇလီၵိၼ်ဝၢၼ် ႁဝ်းယူႇယူႇ ႁဝ်းသိုဝ်ႉယႃႈမႃးၵိၼ် တွင်ႈတႄႇၸႂ်မဵဝ်းဢႃႈ ပီႈၼွင်ႉၶဝ်ဝႃႈ။ မိူၼ်ၸိူင်ႉႁဝ်းဝႃႈ ယူႇၵူၼ်းႁိမ်းႁွမ်းႁဝ်း ပဵၼ်မဵဝ်းၼၼ်ႉမဵဝ်းၼႆႉဝႃႈ ႁဝ်းတေသိုဝ်ႉယႃႈမႃးႁႄႉၵင်ႈဝႆႉၵွၼ်ႇ ႁဝ်းတေၵိၼ်ၵွၼ်ႇၼႆ ဢၼ်ၼၼ်ႉၵေႃႈ တေဢမ်ႇၸႂ်ႈလွင်ႈ ဢမ်ႇၸႂ်ႈၵၼ်ၼႆ။ ၼႆႉၵေႃႈမိူၼ်ၵၼ် ယူႇယူႇႁဝ်းဢမ်ႇပဵၼ်သင်ဢႆႈ ၸႂ်ႉႁဝ်းသိတ်ႇဝၵ်ႉသိၼ်းၼႆႉ မၼ်းႁဵတ်းႁႂ်ႈပိူၼ်ႈႁွင်ႉဝႃႈ ဢႃႇၵႃႇတူဝ်ၶိင်းႁဝ်း ဢၼ်ႁႄႉၵင်ႈတူဝ်ၶိင်းႁဝ်းၼၼ်ႉ မၼ်းယွမ်းလူင်းဝႃႈ လူတ်းယွမ်းလူင်းၵၼ်ၼႃႇ။ ပေႃးတၢင်းၵႂၢမ်းထႆး ပိူၼ်ႈႁွင်ႉဝႃႈ ภูมิต้านทานลดลง ၼႆၶႃႈ။ မၼ်း ၶဝ်ဝႃႈ ႁဝ်းဝႃႈ ผลวิจัยမၼ်း ႁိုဝ်ဝႃႈ ၶေႃႈထတ်းသၢင်မၼ်းၵေႃႈ တေပဵၼ်တႄႉ။ ၵေႃႈၵူၼ်းႁဝ်း ဢႃႇၵႃႇတူဝ်ၶိင်းလီယူႇ တဵမ်ပၢၵ်ႇပုၼ်ႈယူႇ ယူႇႁဝ်းၵႂႃႇသိတ်ႇယႃႈသမ်ႉယႃႈၼႆႉ ၶဝ်ဝႃႈ မၼ်းဢမ်ႇၸႂ်ႈလွင်ႈဢႃႈ။ ၶဝ်ဝႃႈၼႃႇ ၵမ်ႈၽွင်ႈၵေႃႈ ၶျၵ်ႉလိၼ်ႉၶျၵ်ႉငေႃးၵႂႃႇ ၵမ်ႈၽွင်ႈၵေႃႈ ပဵၼ်မဵဝ်းၼၼ်ႉမဵဝ်းၼႆႉၵႂႃႇ တႄႇမၼ်းၵေႃႈ ဢမ်ႇၸႂ်ႈဝႃႈ တေပဵၼ်ၵူႈၵေႃႉၶႃႈၼႃႇ။ ပၢၵ်ႇၼိုင်ႈ တေပဵၼ်ႁိုဝ်ၼိုင်ႈၵေႃႉ ၼၼ်ႉၼႃႇ မိူၼ်ၸိူင်ႉၵူၼ်းသိုဝ်ႉႁူၺ် ၵူၼ်းသိုဝ်ႉထီႇၼၼ်ႉၼႃႇၶႃႈၼေႃႈ။ ႁဝ်းဝႃႈ 1,000 ၵေႃႉၼႆႉ တေထုၵ်ႇၼိုင်ႈၵေႃႉ။ မိူၼ်ၼၼ် ၵူၼ်းသိတ်ႇယႃႈၼၼ်ႉၵေႃႈ မိူၼ်ၵၼ်။ ၵွပ်ႈဝႃႈ ဢႃႇၵႃႇတူဝ်ၶိင်းႁဝ်း ၵၢၼ်ႁႄႉၵင်ႈၼႂ်းတူဝ်ႁဝ်း မၼ်းဢမ်ႇမိူၼ်ၵၼ် ဢမ်ႇၽဵင်ႇပဵင်းမိူၼ်ၵၼ်လႄႈ မၼ်းလႆႈပဵၼ်ၵႂႃႇၼႃႇၶႃႈၼေႃႈ။ ၵႂႃႇသိတ်ႇတႄႉၼႆၶႃႈၵေႃႈ ဢမ်ႇဝႃႈ၊ ယႃႇၵႂႃႇသိတ်ႇၼႆၶႃႈၵေႃႈ ဢမ်ႇဝႃႈ၊ ယႃႇၸိူဝ်းၼႆႉၶႃႈၵေႃႈ ဢမ်ႇၼႄႉၼမ်း၊ ယူႇတီႈတၢင်းယုမ်ႇယမ်ၽႂ် တၢင်းယုမ်ႇယမ်မၼ်းၶႃႈၼႃႇ။ ၽဵင်ႇၶႃႈ ၸၢႆးပွႆးၵဵဝ်ႇတႄႉ ပေႃးဝူၼ်ႉဝႃႈ ဢမ်ႇလူဝ်ႇၵႂႃႇတႃႈပႆတၢင်း ႁိုဝ်ဝႃႈ ပေႃးတၢင်း ၽၢႆႇတၢင်းလူင်ပွင်ၸိုင်ႈၶဝ် ၵူၼ်းလူင် ႁိုဝ် တၢင်းဢူင်းၵွၼ်း တႄႇလဢူင်းၵွၼ်း ဢမ်ႇမိပ်ႇပင်ၶပ်ႉ ဢမ်ႇလႆႈၸီႉၸမ်ႇမၼ်း ၶႃႈတေဢမ်ႇသိတ်ႇၶႃႈၼႃႇ၊ ၶႃႈတေဢမ်ႇသိတ်ႇ ၶႃႈဝူၼ်ႉဝႃႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၵူႈဝၼ်းၼႃႇ ၶႃႈႁဝ်းၵေႃႈၵိၼ်ယူႇ ၶႃးႁွမ် ၶႃႇ ႁူဝ်ၶႃႇ ႁွမ်လႅင် ဝႂ်မၢၵ်ႇၶုတ်ႈ ၸိူဝ်းၼႆႉ မၼ်းၵေႃႈပဵၼ်ယႃႈမဵဝ်းၼိုင်ႈၶႃႈၼႃႇ။ ၸိူဝ်းၼႆႉၵေႃႈ မၼ်းၵေႃႈႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉလႆႈထႅင်ႈလွင်ႈၼိုင်ႈ။ မဵဝ်းၼႆႉၵေႃႈ ၶႃႈၵေႃႈၵိၼ် ႁႄႉၵင်ႈလႆႈ။ မဵဝ်းၼႆႉ တၢင်းမိူင်းထႆးၵေႃႈ ပဵၼ်တီႈဢၼ်ယွမ်းႁပ်ႉယူႇ၊ မၼ်းပဵၼ်သမုၼ်ၽႆးမဵဝ်းၼိုင်ႈ တႃႇႁႄႉၵင်ႈၶူဝ်ႇဝိတ်ႉ။ မိူၼ်ၸိူင်ႉၵသၢႆး ၸိူဝ်းၼႆႉ ၶႃႈၵေႃႈၵိၼ်ၼႃႇၶႃႈၼေႃႈ။ မိူင်းထႆး ဢၼ်တီႈလင်ၵၼ် ပိူၼ်ႈၶၢႆယူႇ လူဝ်း 70-80 ၼၼ်ႉၼႃႇ ၵသၢႆးၼႃႇၶႃႈၼႃႇ။ ၼမ်ႉမၼ်းၶႃႈၵေႃႈၵိၼ်ၼေႃႈ၊ ၼမ်ႉၵသၢႆးၼႃႇၶႃႈၼေႃႈ။ ၵူႈဝၼ်းၼႃႇ ၶႃႈၵိၼ်ၵူႈမဵဝ်းၶႃႈ။ မိူၼ်ၽႃႉထလၢႆးၸူၼ်းၼႆႉ ယႃႈၶူမ်သၢမ်လွႆ ၶႃႈၵေႃႈတိတ်းတူဝ်ဝႆႉတႃႇသေႇၼေႃႈ တူဝ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တီႈပဵၼ်ၶႅပ်ႉသူးၼၼ်ႉၵေႃႈ မႄႈလဵင်ႉၶႃႈၵေႃႈပၼ်ၶႃႈမႃး၊ ၼၢႆးၸၢင်ႈၶႃႈၵေႃႈပၼ်ၶႃႈမႃး၊ မိူဝ်ႈၼၼ်ႉၶႃႈၵေႃႈၵိၼ်သွင်မဵတ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈတေၵႂႃႇႁူင်းယႃ မၢင်ပွၵ်ႈၶႃႈၵႂႃႇၵၢတ်ႇမိူင်းမႂ်ႇ မိူဝ်ႈၼၼ်ႉၶႃႈၵေႃႈၵိၼ်ၼေႃႈ။ ဢႃႇၵႃႇတူဝ်ၶိင်းၶႃႈၵေႃႈ ပူၵတိ ဢမ်ႇပဵၼ်သင်ၶႃႈၼေႃႈ။ ဢမ်ႇၸႂ်ႈၵိၼ်ဝၼ်းလမဵတ်ႉၶႃႈ၊ ၵိၼ်လဝၼ်းလမဵတ်ႉလႆႈၶႃႈ မဵဝ်းၼႆႉၶႃႈ။ 5 ဝၼ်းၵိၼ်ပၼ်ၼိုင်ႈမဵတ်ႉၵေႃႈလႆႈ၊ ႁိုဝ်ဝႃႈ 7 ဝၼ်းၵိၼ်ပၼ်ၼိုင်ႈမဵတ်ႉၼေႃႈ။ ဢမ်ႇၼၼ် လိူၼ်ၵိၼ်ႁႂ်ႈသွင်ပွၵ်ႈၼႆၵေႃႈလႆႈ။ ပေႃးၵိၼ်ၼမ်ၼမ်လီၶႃႈ။ ယႃႈၽႃႉထလၢႆးၸူၼ်းၼႆႉၶႃႈၼႃႇ ၵိၼ်ၼမ်ၼမ်လီၶႃႈ။ ယႃႈၶူမ်သၢမ်လွႆၼႆႉၶႃႈၼႃႇ ၵိၼ်ၼမ်ၼမ်လီၶႃႈ။ မၼ်းႁႅင်းၶႃႈၼႃႇ၊ ယႃႈတူဝ်ၼႆႉ မၼ်းႁႅင်းၼေႃႈ။ ပိူၼ်ႈဝႃႈ မီးၶုၼ်းလႄႈ မီးထူတ်ႉၼႆၶႃႈဝႃႈ။ ၽႃႉထလၢႆးၸူၼ်းၼႆႉ ၸႂ်ႈၶႃႈ၊ ယႃႈၽႃႉထလၢႆးၸူၼ်း။ ဢၼ်ၼႆႉပဵၼ်ၼႂ်းလၢၼ်ႉၶၢႆယႃႈ လုင်းၶႄႇၵၢတ်ႇလူင်ၼၼ်ႉၵမ်းလဵဝ်ၶႃႈၼေႃႈ။ ၵၢတ်ႇလူင်ၼႆႉ တေမီးယူႇသွင်သၢမ်လၢၼ်ႉၶႃႈ တီႈၶၢႆယႃႈသမုၼ်ၽႆး ႁိုဝ်ဝႃႈ ယႃႈၽႅတ်ႈၽႅၼ်ထႆးၼေႃႈ၊ ယႃႈပိုၼ်ႉဝၢၼ်ႈၼၼ်ႉၶႃႈၼေႃႈ။ တီႈဢၼ်မီးႁၢၵ်ႈယႃႈ ယႃႈႁၢၵ်ႈမႆႉႁၢၵ်ႈတွၵ်ႇ ပေႃးၶဝ်ႈၵႂႃႇၼႆႉ မၼ်းတေဢၢႆႁွမ်ႁိုၼ်း ပေႃးသိင်ႇသဵင်ႈၼႂ်းလၢၼ်ႉၶၢႆယႃႈၶဝ်ၼၼ်ႉၼႃႇ။ ၼၼ်ႉၼႃႇ ၵေႃႈသိုဝ်ႉၼၼ်ႉၼႃႇၶႃႈၼေႃႈ။ ယႃႈၽႃႉထလၢႆးၸူၼ်းၼႆႉ ၵႂႃႇထၢမ်လႆႈၶႃႈၼေႃႈ။ ၼႃႇ တေလႆႈမဵဝ်းၼႆႉမႃး သွင်ႇ 20 ဝၢတ်ႇ ၵိၼ်ၶႅမ်ႉၼႃႇၶႃႈ။ ၵိၼ်ငၢႆႈလီ ႁဝ်းၵေႃႈ သွင်မဵတ်ႉသႂ်ႇၼႂ်းဢူင်မိုဝ်း ၵေႃႈပွႆႇသႂ်ႇသူပ်း ဢဝ်ၵေႃႈၼမ်ႉၵွၵ်ႇလူင်းပၢၵ်ႇ ၵေႃႈႁႂ်ႈၼႆ ဢိုၼ်ၼမ်ႉၸွမ်းႁႂ်ႈၼႆ ၵၼ်ၼၼ်ႉၼႆႉ မၼ်းတၼ်းႁူႉၶူမ် ႁူႉဢရသႃႇ။ တႄႇႁဝ်းပေႃးမႃးဢူမ်ဝႆႉႁိုင်ႁိုင် ၵဵဝ်ႇၼႆလႄႈ မၼ်းၵေႃႈတေၶူမ် ပေႇၸႂ်ၶႃႈၼေႃႈ။ ဢၼ်ၼႆႉပဵၼ်ဢၼ်တႄႉၶႃႈ ဢမ်ႇမီးသုၼ်ႇၽသူမ်ၶႃႈၼေႃႈ။ ဢၼ်ၼႆႉပဵၼ်ၶွင်တႄႉ 100% ၶႃႈၼေႃႈ။ တဵမ်ပၢၵ်ႇပုၼ်ႈၶႃႈ ၶွင်တႄႉပၢၵ်ႇပုၼ်ႈ။ တႄႇဝႃႈ ပေႃးပဵၼ်ၼႂ်းလၢၼ်ႉၶၢႆယႃႈထူဝ်ႇပႆ မၼ်းတေမွၵ်ႈ 60% ႁိုဝ် 50% ၶႃႈၼေႃႈ။ မၼ်းတေမီးသုၼ်ႇၽသူမ်ၶွင်မၼ်းၼႃႇၶႃႈၼေႃႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ผ่านการวิจัย ႁိုဝ် ผ่านการทดสอบ ผ่านห้องแล็บမႃးၼၼ်ႉၶႃႈၼေႃႈ။ မဵဝ်းၼၼ်ႉမၼ်းၵေႃႈတေ မိူၼ်ယႃႈၽႃႇရႃႇၼႃႇ ပိူၼ်ႈဢဝ်ၵႂႃႇၽသူမ်ၶဝ်ႈၼဵဝ်ဝႆႉၵွၼ်ႇ ဢဝ်ၵႂႃႇၽသူမ်မဵဝ်းၼၼ်ႉမဵဝ်းၼႆႉ ယႃႈၽႃႇရႃႇ ယႃႈၵႄႈပူတ်ႇၼၼ်ႉၼေႃႈ။ မိူၼ်ၸိူင်ႉၼၼ်ၼၼ်ႉၼႃႇ။ တႄႇဝႃႈ ပေႃးပဵၼ်ၸိူင်ႉၼႆတႄႉ ပိူၼ်ႈၽသူမ်ႁႂ်ႈပဵၼ်ၼိူဝ်ႉ ယႃႈၽႃႇထလၢႆးၸူၼ်း ဢၼ်တႄႉမၼ်း ပိူၼ်ႈတၢၵ်ႇႁႅင်ႈႁႂ်ႈပဵၼ်ပႅင်ႈ ယဝ်ႉၵေႃႈ ပိူၼ်ႈမႃးလုင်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 းႁႂ်ႈၼႆ ၼၼ်ႉၼႃႇၼေႃႈ။ ႁႃသိုဝ်ႉလႆႈတီႈၵၢတ်ႇလူင်ဢေႃႈ၊ လၢၼ်ႉယႃလုင်းၶႄႇၵၢတ်ႇလူင်ၶႃႈ။ တႄႉၼႂ်းၵၢတ်ႇလူင် ႁူႉသိုၵ်းဝႃႈ တေမီးယူႇသၢမ်သီႇလၢၼ်ႉၶႃႈၼေႃႈ။ ပေႃးၵဵင်းမႆႇတႄႉၶႃႈၼႃႇ ပေႃးတၢင်ႇတီႈတႄႉၶႃႈၵေႃႈ ဢမ်ႇႁူႉဝႃႈ လၢၼ်ႉၶၢႆယႃသမုၼ်ၽႆးထူဝ်ႇပႆၼၼ်ႉၼႃႇၼေႃႈ။ ပေႃးၼႂ်းၵႂၢမ်းတႆးႁွင်ႉဝႃႈ လၢၼ်ႉၶၢႆယႃပိုၼ်ႉဝၢၼ်ႈၼၼ်ႉၼႃႇ ပိုၼ်ႉမိူင်းၼၼ်ႉၼႃႇၼေႃႈ။ လၢၼ်ႉၶၢႆယႃ မၼ်းၸင်ႇမီးႁၢၵ်ႈမႆႉႁၢၵ်ႈတွၵ်ႇၼၼ်ႉၼႃႇ။ ဢၼ်မဵဝ်းႁဝ်းတူမ်ႈၵိၼ်လႆႈႁိုဝ် ဢၼ်တီႈဢၼ် ယႃပိုၼ်ႉဝၢၼ်ႈၼၼ်ႉၼေႃႈ၊ ယႃမေႃတမ်းယႄး ႁိုဝ်ဝႃႈ ယႃပိုၼ်ႉဝၢၼ်ႈၼၼ်ႉၼေႃႈ။ မဵဝ်းၼၼ်ႉ ပိူၼ်ႈႁွင်ႉဝႃႈ ႁႃသိုဝ်ႉလႆႈၸိူင်ႉၼၼ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ဝႃႈ ၸွႆႈႁႄႉၵင်ႈတူဝ်ၵၼ် ၸွႆႈလၢင်ႉမိုဝ်း ၸွႆႈပေႃးၵႂႃႇတၢင်းလႂ်ၵေႃႈ မဵဝ်းၼႆႉၵေႃႈ ယႃႇပေလိုမ်းၼေႃႈ။ ဢမ်ႇၸႂ်ႈဝႃႈ ပီႈၼွင်ႉၶဝ် သိတ်ႇဝၵ်ႉသိၼ်းမႃးယဝ်ႉ တႄႉၼႄႉၼွၼ်းဢေႃႈ ၶႅင်ႁႅင်းဢေႃႈ ၵႂႃႇတၢင်းလႂ်ၵေႃႈလႆႈဢေႃႈ ဢမ်ႇလႆႈၵူဝ်ၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ဝၵ်ႉသိၼ်းၼၼ်ႉ မၼ်းယူႇလႆႈ 3 လိူၼ်ၼႃႇၶႃႈ၊ ႁႄႉၵင်ႈသူၸဝ်ႈလႆႈ 3 လိူၼ်ၵူၺ်း။ ဢမ်ႇၸႂ်ႈဝႃႈ သိတ်ႇမႃးယဝ်ႉၵႂႃႇ ၵႃႈဝႃႈၵႃႈပဵၼ်ၵေႃႈ ဢမ်ႇလႆႈၶႃႈ။ သူၵေႃႈတွင်ႈ သူၵေႃႈတွင်ႈဝႆႉဝၢင်းတူဝ် ႁိုဝ်ဝႃႈ ပတိပတ်ႉတူဝ် မိူၼ်တင်းၵူၼ်းဢမ်ႇလႆႈသိတ်ႉၼၼ်ႉၵေႃႈ သူၵေႃႈတေလႆႈပႃးမဵဝ်းၼႆႉတႃႇသေႇ ယဝ်ႉၵေႃႈတေလႆႈလၢင်ႉပၼ်မဵဝ်းၼႆႉတႃႇသေႇ လၢင်ႉမိုဝ်းပၼ်တႃႇသေႇၼေႃႈ ၵျႄးဢႅလ်ႇၵေႃႇႁေႃး ယဝ်ႉၵေႃႈတေလႆႈဝတ်ႉၶႆႈ မိူၼ်ပိူၼ်ႈၼၼ်ႉၵေႃႈ ၶႃႈၼေႃႈ။ ယဝ်ႉၵေႃႈ ၶိူင်ႈတီႈဝတ်ႉၶႆႈ ဢၼ်တိုတ်ႉတိုတ်ႉတိုတ်ႉ မၼ်းၸိူင်ႉၸွမ်းသေဝႅၼ်ႇ ႁိုဝ် ၸွမ်းၵၢတ်ႇ ၸွမ်းဢၼ်တီႈပိူၼ်ႈမီးဝႆႉ ၸုတ်ႇၶတ်းၵွင်ႈ ဢၼ်ၼၼ်ႉ ဢမ်ႇႁူႉဝႃႈ ၵေႃႉလႂ်တိတ်းၶူဝ်ႇဝိတ်ႉ တိတ်းၶူဝ်ႇဝိတ်ႉၶႃႈ။ ဢၼ်ၼၼ်ႉ ၶိူင်ႈမၼ်းၼၼ်ႉ မၼ်းဢမ်ႇလၢတ်ႈၵၼ်ၼေႃႈ။ ၵွပ်ႈဝႃႈ ၶိူင်ႈမၼ်းၼၼ်ႉ မၼ်းတေဝတ်ႉတၢင်းမႆႈၼႂ်းတူဝ်ႁဝ်းၵူၺ်း မိူၼ်ၸိူင်ႉၵမ်ႈၽွင်ႈ ယူႇဢမ်ႇလီၵိၼ်ဝၢၼ်ၼႆ မိူၼ်ဝႃႈ ၼိူဝ်ႉတူဝ်ႁွၼ်ႉ ၼိူဝ်ႉတူဝ်မႆႈ ယဝ်ႉမၼ်းတေၶိုၼ်ႈဝႃႈ 50 60 မၼ်းႁူႉလႆႈၵၼ်ၼၼ်ႉၵူၺ်း။ ပေႃးတူဝ်ၶိင်းႁဝ်းမႆႈ ၵူၼ်းႁဝ်းပေႃးယူႇဢမ်ႇလီၵိၼ်ဝၢၼ် တူဝ်ၶိင်းႁဝ်းတေမႆႈ မၼ်းၸိူင်ႉၼႆ။ မိူၼ်ႁဝ်းၶႂ်ႈသိမ်းသိမ်းငဝ်ငဝ်ဝႆႉ ၶိူင်ႈၼၼ်ႉ မၼ်းတွင်ႈၵွႆႈႁူႉဝႆႉဝႃႈ ၵေႃႉၼႆႉ ၶႆႈၶိုၼ်ႈသုင်ၼႆ ၵၼ်ၼၼ်ႉၵူၺ်း။ တႄႉမၼ်းလၢတ်ႈလႆႈဝႃႈ ပဵၼ်ယေႃးၵႃႇၶူဝ်ႇဝိတ်ႉၶႃႈၼေႃႈ။ ဢမ်ႇမီးၽႂ်ႁူႉၽႂ်ၶႃႈ။ ယေႃးၵႃႇၶူဝ်ႇဝိတ်ႉၼႆႉ ပဵၼ်လွင်ႈမဵဝ်းဢမ်ႇႁၼ်တူဝ်ၶႃႈ၊ မဵဝ်းဢမ်ႇႁၼ်တူဝ်ၶႃႈၼႃႇ။ မၼ်းမိူၼ်တင်းသဝၼ်ၼရူၵ်ႉဢႃႈ ယေႃးၵႃႇၶူဝ်ႇဝိတ်ႉၼႆႉ သဝၼ်ၽႂ်ၵေႃႈဢမ်ႇၵႂႃႇႁၼ်မႃး၊ ၼရူၵ်ႉၽႂ်ၵေႃႈဢမ်ႇၵႂႃႇႁၼ်မႃးၶႃႈ။ မူင်ႈငရၢႆးလႄႈ ၼိပ်ႉပၢၼ်ႇၼႃႇ ၽႂ်ၵေႃႈဢမ်ႇၵႂႃႇႁၼ်တူဝ်တႄႉမႃး၊ ၵူႈၵေႃႉၵေႃႈဢွၼ်ၵၼ်ၵူဝ် ဢမ်ႇၸႂ်ႈၼႄႇ။ ၵူႈၵေႃႉၵေႃႈဢွၼ်ၵၼ်ၼပ်ႉယမ်၊ ၵူႈၵေႃႉၵေႃႈဢွၼ်ၵၼ်ယုမ်ႇယမ်။ ၶူဝ်ႇဝိတ်ႉၼႆႉၵေႃႈမိူၼ်ၵၼ် ဢမ်ႇမီးၽႂ်ႁၼ်တူဝ်ၶႃႈၼႃႇ။ မၼ်းမီးၼႂ်းဢႃႇၵၢတ်ႇ မီးၼႂ်းလူမ်းၶႃႈၼႃႇ။ ၵွပ်ႈၼၼ် ပီႈၼွင်ႉၶဝ်ၵေႃႈ တေလႆႈႁႄႉၵင်ႈတူဝ်ၵၼ် တေလႆႈၾၢင်ႉတူဝ်ၵၼ် ႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ ႁႄႉၵင်ႈတူဝ်ႁင်းၽႂ်ႁင်းမၼ်းၼေႃႈ။ ၵေႃႈပေႃးပီႈၼွင်ႉၶဝ် မိူၼ်ၸိူင်ႉဝႃႈ ၶႂ်ႈၵႂႃႇသိတ်ႉ ၼႆၵေႃႈ ၵႂႃႇလႆႈၶႃႈၼေႃႈ။ ဝၵ်ႉသိၼ်း ထၢမ်ဝႃႈလီၵေႃႈ လီၶႃႈၵေႃႈဢမ်ႇဝႃႈ လီၶႃႈၵေႃႈဢမ်ႇဝႃႈၶႃႈၼေႃႈ။ ယူႇတီႈတၢင်းယုမ်ႇယမ် ၽႂ်တၢင်းယုမ်ႇယမ်မၼ်း လွင်ႈၼၼ်ႉတႄႉၶႃႈၼႃႇ။ ၵမ်ႈၽွင်ႈ သိတ်ႉသွင်ၶဵမ်ယဝ်ႉ တိုၵ်ႉပဵၼ်ၶူဝ်ႇဝိတ်ႉယူႇၵေႃႈမီးၶႃႈၼႃႇ။ ၵမ်ႈၽွင်ႈ သိတ်ႉသွင်ၶဵမ်ယဝ်ႉ တိုၵ်ႉပဵၼ်ၶူဝ်ႇဝိတ်ႉၵေႃႈမီးၶႃႈၼေႃႈ။ မီးမႃးတင်းၼမ်ၶႃႈ။ ၵွပ်ႈၼၼ် မၼ်းယူႇတီႈႁဝ်းၶႃႈ မေႃဝႆႉဝၢင်းတူဝ်ၵူၺ်း၊ ယူႇတီႈႁဝ်းၶႃႈ ႁၵ်ႉသႃတူဝ်ႁဝ်းၵူၺ်း၊ ယူႇတီႈႁဝ်းၶႃႈ မေႃၵႂႃႇမေႃပႆ မေႃၵိၼ်မေႃၼွၼ်း ၵႃႈၼၼ်ႉၵူၺ်းၶႃႈၼေႃႈ။ မၼ်းဢမ်ႇၵဵဝ်ႇၵပ်းယႃႈယႃၶႃႈ။ ႁဝ်းၶႃႈ ပမၢတ်ႇၵေႃႈဢမ်ႇလႆႈ၊ ႁဝ်းၶႃႈဝႆႉတူဝ်လူမ်လမ်ၵေႃႈဢမ်ႇလႆႈၼႃႇၶႃႈၼေႃႈ။ ဢၼ်ၼႆႉ ၶႃႈတေလၢတ်ႈပၼ်သွင်ၽႃႇသႃႇ လေႃးၵႂၢမ်းထႆးလႄႈ တင်းၵႂၢမ်းတႆး သပ်းလႅင်းပၼ်ၼေႃႈ။ ပုင်ႇတႅၵ်ႈမၼ်း ပုင်ႇတႅၵ်ႈမၼ်းၼႃႇၶႃႈၼေႃႈ။ ၵွပ်ႈၼၼ်ၵေႃႈ ၾၢၵ်ႇပီႈၼွင်ႉၶဝ်ၸွမ်းၼေႃႈ။ ၵွပ်ႈပိူဝ်ႈ မိူဝ်ႈလဵဝ် ၼႂ်းၵဵင်းမႆႇၵေႃႈ တိူဝ်းတွၼ်းမႃးၶိုၼ်ႈ ၵူႈဝၼ်းၵူႈဝၼ်းၵေႃႈၼေႃႈ ၵဵဝ်ႇၵပ်းလွင်ႈတၢင်းပဵၼ်ယေႃးၵႃႇၶူဝ်ႇဝိတ်ႉၼေႃႈ။ မၼ်းၵေႃႈ မိူဝ်ႈလဵဝ်ၼႆႉၵေႃႈ လႆႈယိၼ်းပီႈၼွင်ႉၶဝ် တႄႉဢမ်ႇတႄႉၶႃႈဝႃႈ ၵၢတ်ႇလူင်ပိၵ်ႉၼႆ ပိၵ်ႉဢဝ်ႁႃႉ ဢမ်ႇပိၵ်ႉၵၼ်ၼေႃႈ။ ပီႈၼွင်ႉၶဝ် ပွင်ႇမႃးၵမ်းၼေႃႈ လႆႈယိၼ်းယဝ်ႉယဝ်ႉဝႃႈ ၵၢတ်ႇလူင်တေပိၵ်ႉၼႃႇၶႃႈၼေႃႈ။ ၵၢတ်ႇမိူင်းမႂ်ႇတႄႉၵေႃႈ ပႆႇႁူႉၵမ်ၼူတ်းၵၢၼ်တေပိုတ်ႇၼႃႇၶႃႈၼေႃႈ။ တေႁူႉၼႄႉၼႄႉတႄႉၼေႃႈ ၵၢတ်ႇမိူင်းမႂ်ႇ မိူဝ်ႈၸဝ်ႉဝႃႈ ဝၼ်းထီႉ 20 ပၢႆ တေပိုတ်ႇၼႆ မိူဝ်ႈလဵဝ်ဝႃႈ လႆႈယိၼ်းထႅင်ႈဝႃႈ သဵင်ႈလိူၼ် ဢၼ်ၼၼ်ႉၵေႃႈ ပႆႇႁူႉၵမ်ၼူတ်းမၼ်း ၵွပ်ႈဝႃႈမၼ်း ၶတ်းတိူဝ်ႉၵၢတ်ႇမိူင်းမႂ်ႇ ႁိုဝ်ဝႃႈ ၵၢၼ်တိူဝ်းၽႄတိူဝ်းတွၼ်း ၸၢၵ်ႇၵၢတ်ႇမိူင်းမႂ်ႇၵႂႃႇၼႆႉ မၼ်းၽႄတိုၼ်းၵႂႃႇလၢႆတီႈၼႃႇၶႃႈၼေႃႈ။ ၵွပ်ႈၼၼ် မၼ်းၵေႃႈလီၵူဝ်ဝႆႉ ယေႃးၵႃႇတူဝ်ၼႆႉၼႃႇၶႃႈၼေႃႈ။ မိူၼ်ၸိူင်ႉ ၸုမ်းၸူၼ်းဝတ်ႉပႃႇပဝ်ႉၶဝ်ၸိူဝ်းၼႆႉ လၢႆလၢႆတီႈ တီႈၵူၼ်းတီႈၶႃႈႁူႉၸၵ်း လၢႆလၢႆၵေႃႉ လႆႈၵေႃႈလႆႈၸပ်း တၢင်းပဵၼ်ယေႃးၵႃႇ လႄႈၵေႃႈဝႃႈ လႆႈၵႂႃႇၵၵ်းတူဝ်ၵေႃႈ မီးဝႆႉတင်းၼမ်ၼႃႇၶႃႈၼေႃႈ။ ၵွပ်ႈၼၼ် ၶႂ်ႈႁႂ်ႈပီႈၼွင်ႉၶဝ် ၾၢင်ႉယူႇၾၢင်ႉၵိၼ် မေႃၵႂႃႇမေႃပႆ ယႃႇပေဝႆႉတူဝ်လူမ်လူမ် ယႃႇပေဝႆႉတူဝ်မဝ်မၢင်ၼႃႇၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈဢွၵ်ႇမႃးလၢတ်ႈၼႄၶႃႈဢေႃႈၶႃႈ။ မႂ်ႇသုင်ၶႃႈ ပၼ်တၢင်းႁၼ်ထိုင်ႁဝ်းၶႃႈ ယိၼ်းၸူမ်းၶွပ်ႈၸႂ် ဢဝ်ပဵၼ်ၽွၼ်းလီတႄႉၶႃႈ ပၼ်ႁႅင်းယူႇၶႃႈဢေႃႈၶႃႈ။ ၶႃႈၵေႃႈ ႁူႉလွင်ႈသင် တီႈၶႃႈႁူႉ တီႈတေပဵၼ်ၽွၼ်းလီ ပီႈၼွင်ႉၶဝ်ၵေႃႈ ဢွၵ်ႇမႃးတၢင်ႇလၢတ်ႈပၼ်ယူႇၼႃႇၶႃႈၼေႃႈ။ ၵေႃႈၾၢၵ်ႇပီႈၼွင်ႉၶဝ် တိတ်းတၢမ်းပၼ်တင်း ၶျွင်ႈယူႇထုပ်ႉၶႃႈ ၸၢႆးပွႆးၵႅဝ်ႈ ၸွမ်းၶႃႈၼေႃႈ။ ၶျွင်ႈယူႇထုပ်ႉၶႃႈၼေႃႈ ၽိမ်းၶဝ်ႈၵႂႃႇဝႃႈ ၸၢႆးပွႆးၵႅဝ်ႈၼႃႇၶႃႈၼေႃႈ။ လိၵ်ႈထႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈၶႃႈၼေႃႈ။ ၸိုဝ်ႈၶျွင်ႈၶႃႈတႄႉတႄႉၵေႃႈ မၼ်းတေၸိုဝ်ႈဝႃႈ သျၢၼ်သတဵတ်ႉ ၶျႅၼ်ႇၼႄႇ ၼႃႇၶႃႈၼေႃႈ။ မိူင်းတႆးၵၢၼ်ၶၢဝ်ႇဢွၼ်ႊလၢႆႊ ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇဝႆႉၸွမ်းပီႈၼွင်ႉၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးသိုပ်ႇၵၼ်ထႅင်ႈ လွင်ႈၶဝ်ႈဝၢၼ်ႈဢွၵ်ႇမိူင်းၼႃႇၶႃႈၼေႃႈ။ ၵေႃႈမိူဝ်ႈလဵဝ်ၵေႃႈ လႆႈယိၼ်းဝႃႈ တၢင်းလူင်ပွင်ၸိုင်ႈမိူင်းထႆး မၼ်းမွၵ်ႈၼိုင်ႈဝူင်ႈဝၢင်းၵၼ်ၼႃႇ တီႈဢၼ်ၽူတ်ႉလူင်းမႃးၼႂ်းၾဵတ်ႉ လႄႈၵေႃႈ တီႈပဵၼ်ၶၢဝ်ႇဝႃႈ လူင်ပွင်ၸိုင်ႈမိူင်းထႆး ႁိုဝ်ဝႃႈ ၼႃႇယူၵ်ႉ တေပိုတ်ႇမိူင်း ႁိုဝ်ဝႃႈ ပိုတ်ႇပရထဵတ်ႈ ဢၼ်ၼၼ်ႉ မၼ်းတေပဵၼ်တႄႉ တႄႉ ဢမ်ႇႁူႉၵၼ်ၼႃႇ။ မိူဝ်ႈၼၼ်ႉတႄႉ လႆႈယိၼ်းဝႃႈ တေပိုတ်ႇဝၼ်းထီႉ 1 လိူၼ်ထီႉ 1 ပီ 2022 ၼေႃႈ ပီ 2021 ဢေႃႈ ပီ 2022 ၼေႃႈ။ တႄႇၵမ်းၼႆႉ လႆႈယိၼ်းၵမ်းလိုၼ်းသုတ်းၼႆႉဝႃႈ လိူၼ်ၼႃႈၼႆႉ လိူၼ်ၽိတ်ႉၸိၵႃး ဝၼ်းထီႉ 1 ၼႆႉ တေတဵမ်တဵမ်ႁူႉၵၼ်ၼေႃႈ။ မိူဝ်ႈလဵဝ် ယေႃးၵႃႇၵေႃႈ သမ်ႉၽႄႈတိုၼ်းမႃးတိၵ်းတိၵ်းၼေႃႈ။ ယေႃးၵႃႇၶူဝ်ႇဝိတ်ႉ သမ်ႉၽႄႈတိုၼ်းမႃးတိၵ်းတိၵ်း။ ပေႃးဝႃႈ ပေႃးပိုတ်ႇပရထဵတ်ႈ ပိုတ်ႇဝၢၼ်ႈပိုတ်ႇမိူင်းၼႆႉ မၼ်းၵေႃႈတေပဵၼ်ၶေႃႈလီ။ ၵမ်ႈၽွင်ႈၵေႃႈ ၶႂ်ႈဢွၵ်ႇမိူဝ်းတၢင်းႁိူၼ်းၼေႃႈ၊ ၵမ်ႈၽွင်ႈၵေႃႈ ၶႂ်ႈဢွၵ်ႇမိူဝ်းတၢင်းႁိူၼ်း၊ ၵမ်ႈၽွင်ႈ ၶႂ်ႈမိူဝ်းၸႂ်းပေႃႈၸႂ်းမႄႈ ၵမ်ႈၽွင်ႈၵေႃႈ ၶႂ်ႈမိူဝ်းႁိူၼ်းမိူဝ်းယေး ၼေႃႈ။ ၵမ်ႈၽွင်ႈၵေႃႈ ၶႂ်ႈမိူဝ်းႁဵတ်းၽၢတ်ႉသပွတ်ႉ၊ ၵမ်ႈၽွင်ႈ ၶႂ်ႈမိူဝ်းပိၼ်ႇလဵမ်ႈၶဵဝ်ပဵၼ်လဵမ်ႈလႅင်၊ ၵမ်ႈၽွင်ႈ ၶႂ်ႈမိူဝ်းတေႃႇဢႃႇယု။ ၵွပ်ႈဝႃႈ ၽၢတ်ႉသပွတ်ႉၼႆႉ မၼ်းတွင်ႈမိူဝ်းႁဵတ်းမိူင်းမၢၼ်ႈၶႃႈၼႃႇၼေႃႈ၊ တွင်ႈမိူဝ်းႁဵတ်းၼႄၸၢပ်ႈ၊ တွင်ႈမိူဝ်းႁဵတ်းမိူင်းႁဝ်းၼေႃႈ၊ တွင်ႈမိူဝ်းႁဵတ်းမိူင်းတႆး။ ၵွပ်ႈဝႃႈ ႁဵတ်းမိူင်းထႆးဢမ်ႇလႆႈ လဵမ်ႈၽၢတ်ႉသပွတ်ႉၼေႃႈ။ ႁဝ်းၶႃႈ ၸၢႆးပွႆးၵႅဝ်ႈ တေမႃးသပ်းလႅင်းၼႄ ပီႈၼွင်ႉၶဝ်ၼေႃႈ။ လဵမ်ႈၽၢတ်ႉသပွတ်ႉၼႆႉ ဢမ်ႇၸႂ်ႈဝႃႈႁဵတ်းၵၢၼ်ၶႃႈ။ ပေႃးပီႈၼွင်ႉႁဝ်းၶဝ် လူဝ်ႇၵႂႃႇတႃႈပႆတၢင်း တွင်ႈၵႂႃႇၸႂ်ႉလဵမ်ႈၽၢတ်ႉသပွတ်ႉၼႆႉၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉႁဝ်းၶဝ် တေၵႂႃႇလႄႇၵႂႃႇလဝ်း ၵႂႃႇႁူၺ်ႈတိုင်ထဝ်ႈ ၵႂႃႇလွႆၶမ်း ၵႂႃႇလွႆသုထဵပ်ႈ ဢမ်ႇၼၼ် တေၵႂႃႇလမ်းပုၼ်း တေၵႂႃႇလမ်းပၢင်း ၵႂႃႇၵုင်းထဵပ်ႈ ၸႃႉၸိူဝ်းၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸႂ်ႉၽၢတ်ႉသပွတ်ႉ ပိူၼ်ႈႁွင်ႉဝႃႈ ထူဝ်းရိတ်ႉ ပိူၼ်ႈႁွင်ႉဝႃႈ ၵဵဝ်ႇၵပ်းလွင်ႈၵၢၼ်လိူၼ်ထၢင်းၼႆၶႃႈဝႃႈ ၽၢတ်ႉသပွတ်ႉ လႄႈ ဝီႇသႃႇၼႆၶႃႈၼႃႇ ဝီႇသႃႇၵၢၼ်ယူႇတေႃႇၼေႃႈ။ ဝႂ်ဢၼုၺၢတ်ႈထမ်းငၢၼ်း ဢၼ်ဝႃႈၼၼ်ႉ ဝႂ်သီၶျူမ်းၽူးၼၼ်ႉ ဢၼ်ၼၼ်ႉပဵၼ်ၸႂ်ႉတွၼ်ႈတႃႇတီႈၼႃႈၵၢၼ်ၼေႃႈ၊ ၸႂ်ႉတွၼ်ႈတႃႇတီႈၼႃႈၵၢၼ်ၶႃႈၼေႃႈ၊ ၸႂ်ႉတီႈၼႃႈၵၢၼ်။ ပေႃးဝႃႈပီႈၼွင်ႉၶဝ် ၵႂႃႇႁဵတ်းၵၢၼ်ၵေႃႇသၢင်ႈ ၵႂႃႇတႃးသီ ၾူၼ်သမႃႇထိတႄႉဝႃႈၼႆ။ ပီႈၼွင်ႉၶဝ်ယူႇတီႈႁွင်ႈထႅဝ် ဢမ်ႇဝႃႈယူႇတီႈၼႃႈၵၢၼ်ၸႃႉၸိူဝ်းၼၼ်ႉ ပေႃးပိူၼ်ႈၵႂႃႇတူတ်ႇ ပိူၼ်ႈတေထၢမ်ဝႂ်ဢၼုၺၢတ်ႈထမ်းငၢၼ်း ဝႂ်ၶႂၢင်ႉႁဵတ်းၵၢၼ်ၶႃႈၼေႃႈ။ တႄႇပေႃးပီႈၼွင်ႉၶဝ်ၵႂႃႇတႃႈပႆတၢင်း ပိူၼ်ႈတေထၢမ်ႁႃဝီႇသႃႇ ႁိုဝ်ဝႃႈၽၢတ်ႉသပွတ်ႉၼႃႇ။ ဢမ်ႇၼၼ် ဢဝ်ၼႄၸွမ်းၵၼ်သွင်ဢၼ်ၵေႃႈလႆႈၼေႃႈ၊ ဢဝ်ၼႄၸွမ်းၵၼ်သွင်ဢၼ်ၵေႃႈလႆႈ။ ၵွပ်ႈပိူဝ်ႈဝႃႈ မၼ်းႁဵတ်းမႃးၵူႈၵၼ်ၼေႃႈ ဝႂ်ၶႂၢင်ႉႁဵတ်းၵၢၼ်ၶႃႈၼႃႇ။ တီႈတႄႉတႄႉမၼ်းတႄႉ ၵၢၼ် ပေႃးဝႃႈမီးဝတ်းသီၶျူမ်းၽူးမဵဝ်းလဵဝ်ၼႆ မၼ်းလိူၼ်ထၢင်းဢမ်ႇလႆႈၼၼ်ႉၼႃႇ၊ မၼ်းၸႂ်ႉလႆႈသၽေႃႉၼႂ်းၸႄႈတွၼ်ႈလႂ် ၼႂ်းၸႄႈတွၼ်ႈၼၼ်ႉ ၼႂ်းၸင်ႇဝတ်ႉလႂ် ၼႂ်းၸင်ႇဝတ်ႉၼၼ်ႉၼေႃႈ။ မိူၼ်ၸိူင်ႉပီႈၼွင်ႉၶဝ်ႁဵတ်းထၢႆႇၵႂႃႇ မိူဝ်ႈပီ 63 ၼၼ်ႉၼႃႇ၊ ပီ 2563 ၼၼ်ႉၼေႃႈ၊ မိူဝ်ႈပီၵၢႆပီဢွၼ်ၼၼ်ႉ ဢမ်ႇမီးလဵမ်ႈၽၢတ်ႉသပွတ်ႉၼၼ်ႉ ဢၼ်ၼၼ်ႉ တေၵႂႃႇလမ်းပုၼ်းဢမ်ႇလႆႈ၊ တေၵႂႃႇလမ်းပၢင်းဢမ်ႇလႆႈ၊ တေၵႂႃႇၵုင်းထဵပ်ႈဢမ်ႇလႆႈ၊ ဝႃႈၸိူင်ႉၼၼ် တေၸႂ်ႉလႆႈ ၼႂ်းၸင်ႇဝတ်ႉလႂ် ၸင်ႇဝတ်ႉၼၼ်ႉၶႃႈၼေႃႈ။ သပ်းလႅင်းၼႄပီႈၼွင်ႉၶဝ်ၸိူင်ႉၼၼ်။ ၽၢတ်ႉသပွတ်ႉ ႁိုဝ်ဝႃႈ ဝီႇသႃႇၼႆႉ မၼ်းတွၼ်ႈတႃႇ ႁဝ်းၵႂႃႇတႃႈပႆတၢင်းၶႃႈၼႃႇ၊ ၵႂႃႇတႃႈပႆတၢင်း။ ဝႂ်ၶႂၢင်ႉႁဵတ်းၵၢၼ် ႁိုဝ်ဝႃႈ ဝႂ်ဢၼုၺၢတ်ႈထမ်းငၢၼ်း ႁိုဝ်ဝႃႈ ဝႂ်ၵူမ်းရႅင်းငၢၼ်း တီႈပီႈၼွင်ႉၶဝ်ႁွင်ႉ ဝႂ်ၶႅင်မၼ်းၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝႂ်ပၼ်ႁဵတ်းၵၢၼ်၊ ဢၼ်ၼၼ်ႉ ဢမ်ႇၸႂ်ႉၵႂႃႇတႃႈပႆတၢင်းဢမ်ႇလႆႈၼေႃႈ၊ ၸႂ်ႉၵႂႃႇတႃႈပႆတၢင်းဢမ်ႇလႆႈ ပေႃးမီးဝႂ်ၼၼ်ႉၼၼ်ႉဢၼ်လဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ မႃးသပ်းလႅင်းၼႄပီႈၼွင်ႉၶဝ်။ ၵမ်ႈၽွင်ႈၼႆႉ ဢမ်ႇပွင်ႇၸႂ်၊ ၵမ်ႈၽွင်ႈထူဝ်းမႃးထၢမ်ဝႃႈ ၶဝ်ၶႂ်ႈတေႃႇဝတ်းတေႃႇဝႂ်ဢေႃႈ၊ ဝတ်းသီၶဵဝ်ဢေႃႈ၊ ဝတ်းသီလိူင်ဢေႃႈ ၼႆဝႃႈ။ ၶႃႈဝႃႈ ပီႈၼွင်ႉၶဝ် ယင်းပႆႇႁူႉၼႆ။ ပေႃးပဵၼ်လဵမ်ႈသီၶဵဝ်လႄႈ လဵမ်ႈသီလိူင်ၼႆႉ ပိူၼ်ႈဢမ်ႇႁွင်ႉဝတ်းၶႃႈၼေႃႈ၊ ပိူၼ်ႈႁွင်ႉဝႃႈ ပဵၼ်ပၢတ်ႉသပုၵ်ႉ ႁိုဝ်ဝႃႈ ပၢတ်ႉသပွတ်ႉ ဝႂ်ဢၼုၺၢတ်ႈလိူၼ်ထၢင်းၼႃႇၶႃႈဝႃႈ၊ ဝႂ်ၶႂၢင်ႉၵႂႃႇတႃႈပႆတၢင်းၼႃႇၶႃႈၼေႃႈ။ မၼ်းမီးဝီႇသႃႇလႄႈ ပၢတ်ႉသပွတ်ႉ၊ ပၢတ်ႉသပွတ်ႉၼႆႉ မၢၼ်ႈၶဝ်ဢွၵ်ႇႁဵတ်းပၼ်ၼေႃႈ။ ပိူၼ်ႈႁွင်ႉဝႃႈ တူၼ်ႈတၢင်းဝႃႈ၊ မိူင်းႁဝ်းႁပ်ႉႁွင်းပၼ်ဝႃႈ တႃႇႁဝ်းၶဝ်ႈယူႇၼႂ်းမိူင်းထႆး တႃႇႁဝ်းတေၵႂႃႇၵူႈတီႈၵူႈတီႈၼႂ်းမိူင်းထႆးၼၼ်ႉ မိူင်းႁဝ်းႁပ်ႉႁွင်းပၼ်ယဝ်ႉ။ လူင်ပွင်ၸိုင်ႈမိူင်းႁဝ်းႁပ်ႉႁွင်းပၼ်ယဝ်ႉ ၵေႃႈလႆႈၶဝ်ႈမႃး လူင်ပွင်ၸိုင်ႈမိူင်းထႆး ႁပ်ႉႁွင်းထႅင်ႈၵမ်းဝႃႈ ၵူၼ်းၵေႃႉၼႆႉ မႃးယူႇဝႆႉၵႃႈၼႆႈၵႃႈၼႆႈ ဢွၵ်ႇပၼ်ဝီႇသႃႇ ၵၢၼ်ယူႇတေႃႇ 90 ဝၼ်း ႁိုဝ်ဝႃႈ 1 ပီ။ 90 ဝၼ်း ႁဝ်းတေလႆႈၵႂႃႇလၢႆးငၢၼ်းတူဝ်တေႃႇတူဝ်ၶဝ် ၼိုင်ႈပွၵ်ႈၼႃႇၶႃႈၼေႃႈ၊ ၼိုင်ႈပွၵ်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝႂ်ၶႂၢင်ႉၵႂႃႇတႃႈပႆတၢင်းၼႆႉ ပၢတ်ႉသပွတ်ႉ ႁိုဝ်ဝႃႈ ပၢတ်ႉသပုၵ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ယႃႇပေၸႂ်ႉၽိတ်းၸႂ်ႉထုၵ်ႇၶႃႈၼေႃႈ။ တႄႇဝႃႈ ပိူၼ်ႈမႃးတူတ်ႇၸွမ်းႁၢင်ႈၸွမ်းႁေႃ ႁိုဝ်ဝႃႈ တီႈႁဝ်းယူႇၵိၼ်သဝ်းၼၼ်ႉ ၵေႃႈႁႂ်ႈမီးသွင်မဵဝ်းၸွမ်းၵၼ်ၼၼ်ႉၼႃႇ၊ ဝတ်းသီၶျူမ်းၽူးလႄႈ တင်းပၢတ်ႉသပွတ်ႉၼႃႇ ႁႂ်ႈမီးၸွမ်းၵၼ်ၼၼ်ႉၼႃႇၼေႃႈ။ ပေႃးဝႃႈမၼ်း ပိူၼ်ႈတေထၢမ်တင်းသွင်မဵဝ်း ဝႂ်ဢၼုၺၢတ်ႈထမ်းငၢၼ်းယူႇၼႆ၊ ပၢတ်ႉသပွတ်ႉယူႇၼႆ၊ ဝီႇသႃႇယူႇၼႆ ၼႆ ပိူၼ်ႈတေထၢမ်။ ဢၼ်ၼၼ်ႉ ႁဝ်းၶႃႈၵေႃႈ ဢဝ်ၼႄၸွမ်းၵၼ်လႆႈၶႃႈၼေႃႈ။ မိူၼ်ၸိူင်ႉၵႂႃႇတႃႈပႆတၢင်း ၶဝ်တေထၢမ်ၸွမ်းၵၼ်သွင်မဵဝ်းၵေႃႈလႆႈၼေႃႈ။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈႁဵတ်းၵူႈၵၼ်မႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်းသပ်းလႅင်းၼႄပီႈၼွင်ႉၶဝ် ဝႂ်ၶႂၢင်ႉႁဵတ်းၵၢၼ်ၵေႃႈ ဝတ်းသီၶျူမ်းၽူးၶႃႈၼေႃႈ။ ၵမ်ႈၽွင်ႈၵေႃႈ တေလႆႈပဵၼ်လဵမ်ႈသီၾႃႉၵေႃႈမီး၊ ၵမ်ႈၽွင်ႈတေလႆႈပဵၼ်ဢေႇၵသၢၼ်ၵေႃႈမီးၶႃႈၼေႃႈ။ မၼ်းတေဢမ်ႇမိူၼ်ၵၼ် ဝႂ်ၶႂၢင်ႉႁဵတ်းၵၢၼ်ၼႃႇၶႃႈၼႃႇ။ တႄႇၽၢတ်ႉသပွတ်ႉၼႆႉ မၼ်းတေမီးသီလိူင်လႄႈသီၶဵဝ်ၶႃႈၼေႃႈ၊ သီလိူင်လႄႈသီၶဵဝ်ၼေႃႈ။ မိူဝ်ႈလဵဝ်ၵေႃႈ ပိူၼ်ႈႁပ်ႉၶယၢႆလဵမ်ႈပၼ်ၵၼ်ယူႇၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈပွင်ႇလႅင်းၼႄပီႈၼွင်ႉၶဝ်ၼႃႇၶႃႈၼေႃႈ။ ယဝ်ႉၵေႃႈ ၵူၼ်းတီႈဢၼ်ပႆႇမီးႁႂ်ႈမဵဝ်း ၶႂ်ႈလူင်းလၢႆးၸိုဝ်ႈမႂ်ႇၸႃႉ ၸိူဝ်းၼၼ်ႉၵေႃႈမိူၼ်ၵၼ်ၼေႃႈ။ မိူဝ်ႈလဵဝ်ႁပ်ႉလူင်းလၢႆးၸိုဝ်ႈယူႇ၊ ပေႃးဝႃႈမႃးလူင်းလၢႆးၸိုဝ်ႈယဝ်ႉ ဝႂ်ၸၢႆႇငိုၼ်းၼၼ်ႉ ဢဝ်ဝႆႉၸပ်းတူဝ်လီလီ။ ပေႃးဝႃႈၼႂ်းဝႂ်ၸၢႆႇငိုၼ်းၼၼ်ႉ တေမီးၸိုဝ်ႈပေႃႇရိသတ်း လႄႈၵေႃႈ တေမီးပိူဝ်းထူဝ်းပေႃႇရိသတ်းၼေႃႈ။ ပေႃးဝႃႈၵႂႃႇၺႃးၸဝ်ႈၼႃႈတီႈတီႈလႂ် မိူဝ်ႈသူၵႂႃႇတႃႈပႆတၢင်း ဢမ်ႇၼၼ် မိူဝ်ႈသူႁဵတ်းၵၢၼ်ၼၼ်ႉ ထူဝ်းမႃးႁႃတၢင်းပေႃႇရိသတ်းႁဝ်းလႆႈ၊ တေႁပ်ႉႁွင်းပၼ် တေၵႄႈလိတ်ႈပၼ်။ ၵွပ်ႈပိူဝ်ႈမိူဝ်ႈလဵဝ်ပိူၼ်ႈယူႇၼႂ်းၸွင်ႈၽွၼ်ႇၽၼ်ၶႃႈၼေႃႈ၊ ယူႇၼႂ်းၸူဝ်ႈၶၢဝ်း တၢင်းၽွၼ်ႇၽၼ်ပၼ် ဢမ်ႇပၼ်ငၢပ်ႈၵူၼ်းတီႈ ပႆႇမီးသင်သေမဵဝ်း ၵွပ်ႈပိူဝ်ႈဝႃႈ ပိူၼ်ႈပိုတ်ႇတိူဝ်ႉတၢင်းပၼ် လူင်းသဵၼ်ႈမၢႆ လူင်းထပဵၼ်းမႂ်ႇၼေႃႈ။ ၵူၼ်းတီႈၶဝ်ႈမႃးမႂ်ႇမႂ်ႇ ၵူၼ်းတီႈပႆႇမီးဢေႇၵသၢၼ်သင်သေမဵဝ်း ၵူၼ်းတီႈပႆႇယၢမ်ႈႁဵတ်းဝတ်းႁဵတ်းဝႂ်သင်သေမဵဝ်းၼႃႇၶႃႈၼႃႇ လူင်းလၢႆးၸိုဝ်ႈမႂ်ႇလႆႈထိုင် သဵင်ႈလိူၼ်ၼႆႉၵူၺ်း ထိုင်ဝၼ်းထီႉ 30 ပေႃးဝႃႈ ၶဝ်ဢမ်ႇၶယၢႆလႄႈ ၶဝ်ဢမ်ႇတိူဝ်းတွၼ်း ပေႃးဢၼ်တၢမ်တီႈၶဝ်လူင်းမႃး တၢမ်တီႈၶဝ်ပရၵၢတ်ႇလူင်းမႃးၶႃႈၼေႃႈ တီႈၶဝ်ထလႅင်ၵၢၼ်လူင်းမႃး တၢမ်တီႈၵြသူင်းရႅင်းငၢၼ်း လိုဝ်ဝႃႈ ႁွင်ႈၵၢၼ်ၽၢႆႇၸတ်းႁႃၵၢၼ်ၶဝ်လူင်းၶၢဝ်ႇမႃးၼႃႇၶႃႈၼႃႇ။ ၵူၼ်းတီႈဢၼ်ၶႂ်ႈႁဵတ်းဝတ်းမႂ်ႇ လိုဝ်ဝႃႈ ၶႂ်ႈလူင်းမႂ်ႇ ၵူၼ်းမႂ်ႇ တီႈဢမ်ႇပႆႇမီးသင်သေမဵဝ်းၼၼ်ႉၶႃႈၼႃႇ။ ဢေႃႈ ပီႈၼွင်ႉၶဝ်ၼႅတ်ႈၶတ်းၸႂ်ၵၼ်ၼေႃႈ။ မိူဝ်ႈၼႆႉဝၼ်းထီႉ 19 ယဝ်ႉၶႃႈၼေႃႈ။ ၵေႃႈၵိုတ်းယူႇထႅင်ႈ 21 ဝၼ်းၶႃႈၼေႃႈ။ ပေႃးဝႃႈမူတ်းသဵင်ႈလိူၼ်ယဝ်ႉ သူၶႂ်ႈမီးငိုၼ်းၵႃႈႁိုဝ်ၵေႃႈ ႁဵတ်းဢမ်ႇလႆႈ။ ထူဝ်းမႃးထၢမ်ထႅင်ႈၵေႃႈ ဢမ်ႇၸၢင်ႈႁဵတ်းလႆႈထႅင်ႈယဝ်ႉ။ ပေႃးဝႃႈပိူၼ်ႈဢမ်ႇၶယၢႆပၼ်ထႅင်ႈ ပိူၼ်ႈဢမ်ႇတိူဝ်းတွၼ်းပၼ်ထႅင်ႈၼေႃႈ။ ၵွပ်ႈပိူဝ်ႈမိူဝ်ႈလဵဝ်မၼ်းပဵၼ်ငဝ်းလၢႆးၶူဝ်းဝိတ်ႉ ၵူၼ်းတီႈဢၼ်လူင်းၸိုဝ်ႈဝႆႉယဝ်ႉ ဢမ်ႇဝႃႈတေလူင်းဝႆႉမိူဝ်ႈပီၵၢႆပီဢွၼ်ၵေႃႈလီ ဢၼ်လူင်းဝႆႉမိူဝ်ႈလဵဝ်ၼႆႉၵေႃႈလီ ၵေႃႈဝႆႉၸႂ်ၵတ်းၵတ်းယဵၼ်ယဵၼ် ပေႃးဝႃႈပိူၼ်ႈပိုတ်ႇထၢႆႇယဝ်ႉ တင်းၵူၼ်းဢၼ်တေလူင်းဝႆႉ တင်းၵူၼ်းဢၼ်တေလူင်းမႂ်ႇ တေလႆႈထၢႆႇၽွမ်ႉၽွမ်ႉၵၼ်ၼႃႇၶႃႈၼေႃႈ။ ဢၼ်ၼၼ်ႉ ပိူၼ်ႈတေဢွၵ်ႇမႃးလၢတ်ႈထႅင်ႈၵမ်းၼိုင်ႈဝႃႈ ပိူၼ်ႈတေၵႂႃႇပိုတ်ႇထၢႆႇၵႃႈလႂ်ၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇလႅင်းၼႄပီႈၼွင်ႉၶဝ်ၼႃႇၶႃႈၼေႃႈ။ ၼႆၶႃႈ ပေႃးဝႃႈပီႈၼွင်ႉၶဝ်မႃးလူင်းယဝ်ႉ ပီႈၼွင်ႉၶဝ်တေလႆႈဝႂ်ၸၢႆႇငိုၼ်းၸိူင်ႉၼႆၶႃႈၼေႃႈ။ ၼႆၶႃႈ တေမီးလၢႆးၸိုဝ်ႈ တေမီးလၢႆးၵၢၼ်ၸၢႆႇငိုၼ်းမတ်ႉၸမ်ၵႃႈႁိုဝ်ၼႃႇၶႃႈၼေႃႈ။ ၼႆၶႃႈ ၸိုဝ်ႈၵူၼ်းမၼ်းၶႃႈၼေႃႈ ၸိုဝ်ႈၵူၼ်းၸၢႆႇမၼ်း ၼႆၶႃႈ ၶၼ်ငိုၼ်း 2000 ဝၢတ်ႇၼႃႇၶႃႈၼေႃႈ 2000 ဝၢတ်ႇၶႃႈၼေႃႈ။ ၼႆ ပိူဝ်းထူဝ်းသူၵေႃႈ တေယူႇၵႃႈၼႆႉ မၼ်းၸိုင် ပိူဝ်းထူဝ်းပေႃးရိသတ်းၵုမ်ႇပၼီႇၵေႃႈ တေမီးဝႆႉၵႃႈၼႆႉ။ ၼႆၵေႃႈ လဵၵ်ႈထီႈသဵၽႃးသီၶႃႈၼေႃႈ ပေႃးရိသတ်းၶွင်ပိူၼ်ႈ ၸိုဝ်ႈပေႃးရိသတ်းၶွင်ပိူၼ်ႈ တေယူႇဝႆႉၵႃႈၼႆႉၶႃႈၼေႃႈ။ ၸိုဝ်ႈပေႃးရိသတ်းၼေႃႈ မိူၼ်ၸိူင်ႉၶွင်ၶႃႈၼႆႉၶႃႈၼေႃႈ။ ဢၼ်ၼႆႉ လဵၵ်ႈထီႉ 8 မူႇ 4 တမ်းပူၼ်းၼွင်ၽိုင်ႈၼႃႇၶႃႈၼေႃႈ။ ဢမ်းၽိူဝ်းသႃရၽီး ၸင်ႇဝတ်ႉၵဵင်းမႂ်ႇ 50140 ၼႃႇ မၢႆၽူင်းယူႇၵႃႈၼႆႉ ၸိုဝ်ႈယူႇၵႃႈၼႆႉၵမ်းလဵဝ်ၼႃႇၶႃႈၼေႃႈ။ ယဝ်ႉၵေႃႈ တေလူင်းပမ်ႉၽိမ်းဝႆႉၵႃႈတႂ်ႈၼႆႉ လၢႆးၵၢၼ် လၢႆးလဢဵတ်ႇ တေမီးဝႆႉၼႂ်းၼႆႉ။ ပေႃးဝႃႈပီႈၼွင်ႉၶဝ် ၺႃးၸဝ်ႈၼႃႈတီႈၵႃႈလႂ်ၼႆ ဢဝ်ဝႂ်တူဝ်ၼႆႉၼႄၼေႃႈ ၼႄၸဝ်ႈၼႃႈတီႈၶဝ်။ ပေႃးဝႃႈၸဝ်ႈၼႃႈတီႈၶဝ်ဝႃႈ မၼ်းၸႂ်ႈဢမ်ႇလႆႈၸိူင်ႉႁိုဝ်ၼႆၵေႃႈ ထူဝ်းထၢမ်ၵမ်းလဵဝ် ထူဝ်းမႃးထၢမ်တၢင်းၵုမ်ႇပၼီႇ ပေႃးရိသတ်းၼႆႉၵမ်းလဵဝ်။ မိူဝ်ႈၵႆႈဝႃႈ တေဢဝ်မႃးပၼ် တိုၵ်ႉလၢႆႉသူတ်းယူႇဢႃႈ ၼေႃႈ ၼေႃႈ။ ဢၼ်ၼႆႉၸႂ်ႉလႆႈၼေႃႈ ၸႂ်ႉတႅၼ်းဝႂ်ႁဵတ်းၵၢၼ်လႆႈ ၵူၼ်းတီႈဢမ်ႇပႆႇမီးသင်သေမဵဝ်းၼႃႇၶႃႈၼႃႇ။ ၵမ်ႈၽွင်ႈ တေယူႇၾၢင်ၼႄႇ ယူႇလမ်းပၢင်းၼႄႇ ယူႇလမ်းပုၼ်းၼႄႇ ယူႇၵဵင်းလၢဝ်ၼႄႇ တီႈမႃးလူင်းၸိုဝ်ႈၸွမ်း ၶႃႈႁဝ်းၸၢႆးပွႆးၵႅဝ်ႈ သူင်ႇၽၢၼ်ႇလၢႆးမႃး သူင်ႇၽၢၼ်ႇမႅတ်ႉသဵတ်ႉ ၾဵတ်ႉပုၵ်ႉမႃးၼႆၵေႃႈ ၶႃႈႁဝ်းထၢႆႇသူင်ႇပၼ်ယဝ်ႉ။ ပေႃးဝႃႈပႆႇတၼ်းမႃးဢဝ်တူဝ်တႄႉမၼ်းၼႆၵေႃႈ ဢဝ်ၵႂႃႇလၢၼ်ႉဢေႇၵသၢၼ်ၼႆ ၸႂ်ႉပိူၼ်ႈထၢႆႇဢွၵ်ႇပၼ်ၵေႃႈလႆႈၼႃႇၶႃႈၼေႃႈ။ ထၢႆႇဢေႇၵသၢၼ် ႁႂ်ႈပိူၼ်ႈထၢႆႇဢွၵ်ႇပၼ်ၼႆ ဢဝ်ၵႂႃႇၸႂ်ႉၵွၼ်ႇၼေႃႈ။ ပေႃးဝႃႈမႃးႁႃၶႃႈႁဝ်းၸၢႆးပွႆးၵႅဝ်ႈ ၵဵင်းမႂ်ႇလႆႈမိူဝ်ႈလႂ်ၵေႃႈ တွင်ႈၵွႆႈဢဝ်ၵႂႃႇမိူဝ်ႈၼၼ်ႉၼႃႇၶႃႈၼေႃႈ။ ပေႃးဝႃႈ တၢင်းၵုမ်ႇပၼီႇ လိုဝ် ပေႃးရိသတ်း ပိူၼ်ႈဢဝ်လူင်းၶွမ်ႇပိဝ်ႇတိူဝ်ႇ ၽၢၼ်ႇၼဵမ်းလိတ်ႉ ၶဝ်ႈၸတ်းႁႃငၢၼ်းယဝ်ႉ မၢႆလဵၵ်ႈပရၸမ်တူဝ်သူဢွၵ်ႇမႃးယဝ်ႉၼႆၼၼ်ႉ မိူဝ်ႈၼၼ်ႉ ၶႃႈၵေႃႈတေယွၼ်းတီႈယူႇသူ ဝၢၼ်ႈလဵၵ်ႈထီႈသူယူႇၵႃႈလႂ်ၼႆ တေသူင်ႇမိူဝ်းပၢႆသၼီးပၼ်။ ၵမ်းၼၼ်ႉ ပိူၼ်ႈႁွင်ႉထၢႆႇဢဝ်ၼႆ သူၸႂ်ႉဝႂ်တူဝ်ၼၼ်ႉ လိူၼ်ထၢင်းမႃးလႆႈၶႃႈၼေႃႈ။ ပႆ ၶဝ်ႈမႃးႁႃၶႃႈႁဝ်းၸၢႆးပွႆးၵႅဝ်ႈ ၼႂ်းၵဵင်းမႂ်ႇလႆႈ။ ယဝ်ႉၵေႃႈ ပီႈၼွင်ႉၶဝ်လႆႈၵႂႃႇထၢႆႇဝတ်းထၢႆႇဝႂ်လႆႈလဵဝ်။ ၵွပ်ႈပိူဝ်ႈၼႂ်းဝႂ်ၼဵမ်းလိတ်ႉၼၼ်ႉ တေမီးမၢႆတူဝ်သူဢွၵ်ႇမႃးၼေႃႈ။ ပိူၼ်ႈႁွင်ႉမၢႆလဵၵ်ႈပရၸမ်တူဝ်ၼႃႇၶႃႈၼေႃႈ။ ဝႂ်ၼဵမ်းလိတ်ႉၼၼ်ႉ တၢင်းၽၢႆႇႁွင်ႈၵၢၼ်ၸတ်းႁႃၵၢၼ် တေဢွၵ်ႇပၼ်ၼႃႇၶႃႈၼေႃႈ။ မီးလူဝ်ႇၵူဝ်ႇ လိုဝ်ဝႃႈ ၸုမ်ႈၶွင်ၸတ်းႁႃငၢၼ်းဢွၵ်ႇမႃးပၼ်ၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ်ပႆတၢင်းလႆႈ ၶိုၼ်ႈလူတ်ႉသွင်ထႅဝ်မႃးလႆႈ ဢဝ်လူတ်ႉသုၼ်ႇတူဝ်မႃးလႆႈၼႃႇၶႃႈၼေႃႈ။ ဢၼ်ၼႆႉ မႃးသပ်းလႅင်းၼႄပီႈၼွင်ႉၶဝ်ၼေႃႈ။ ၵေႃႈဢွၼ်ၵၼ်ၶတ်းၸႂ်ၵၼ်ၶႃႈၼေႃႈ။ ၽႂ်ပႆႇလႆႈလူင်းလၢႆးၸိုဝ်ႈၼေႃႈ ၽႂ်ပႆႇလႆႈမီးဝတ်းမီးဝႂ် ဢွၼ်ၵၼ်ၶတ်းၸႂ် ဢမ်ႇဝႃႈတေယူႇၵဵင်းမႂ်ႇ လမ်းပုၼ်း လမ်းပၢင်း ယူႇမႄႈႁွင်ႈသွၼ် ယူႇၵဵင်းလၢဝ် ယူႇၽၢင် ယူႇၵဵင်းႁၢႆးၶႃႈၼေႃႈ။ ႁပ်ႉထူဝ်ႈပရထဵတ်ႈၶႃႈ ယူႇၵုင်းထဵပ်ႈၶႃႈၼေႃႈ။ လူင်းတီႈၶႃႈႁဝ်းၸၢႆးပွႆးၵႅဝ်ႈၵေႃႈလႆႈ။ ဢမ်ႇၼၼ် ပီႈၼွင်ႉၶဝ်ၵႂႃႇႁဵတ်းတီႈလႂ်ၼႆၵေႃႈ ၼႆႉ ပေႃးဝႃႈပီႈၼွင်ႉၶဝ်မီးၵၢၼ်ၸၢႆႇငိုၼ်း ႁႂ်ႈယွၼ်းဝႂ်သဵတ်ႇလပ်းငိုၼ်းဝႆႉၼႃႇၶႃႈၼေႃႈ။ ႁႂ်ႈယွၼ်းဝႂ်ၸၢႆႇငိုၼ်းဝႆႉၸိူင်ႉၼႆ ၵွပ်ႈပိူဝ်ႈမၼ်းပဵၼ်လၵ်းထၢၼ်ၼေႃႈ ပွင်ၵၼ်တူဝ်သူ ႁႄႉၵင်ႈတူဝ်သူ။ ပေႃးဝႃႈၺႃးၵူင်းမႃး ၺႃးယွၵ်ႇလဵၼ်ႈ လႅၼ်ၵိၼ် ၵဝ်းၵိၼ်မႃး တူဝ်ၼႆႉဢဝ်ၵႂႃႇၸႅင်ႈၶႂၢမ်းလႆႈ ဢဝ်ၵႂႃႇယွၼ်းတၢင်းၸွႆႈလိူဝ်လႆႈၼေႃႈ။ ဢမ်ႇဝႃႈသူၵႂႃႇၸၢႆႇငိုၼ်းတီႈၽႂ်ၵေႃႈလႆႈၵေႃႈယဝ်ႉ ပေႃးဝႃႈၶဝ်ဢမ်ႇပႃးသူၵႂႃႇႁဵတ်းဝတ်းႁဵတ်းဝႂ် ၶဝ်လွၵ်ႇလႅၼ်သိၼ်ၵဝ်းသိၼ်ၵိၼ်ႁိုဝ် ဢမ်ႇၼၼ် ၼတ်ႉဝၼ်းယဝ်ႉဝၼ်း မိူဝ်ႈလႂ်ၵေႃႈဢမ်ႇပႃးၵႂႃႇထၢႆႇပွၵ်ႈ။ ပိူၼ်ႈတင်းတီႈပိူၼ်ႈပိုတ်ႇထၢႆႇၵၼ်ယဝ်ႉ ပိူၼ်ႈပိုတ်ႇႁဵတ်းယဝ်ႉ သူဢမ်ႇလႆႈၵႂႃႇပွၵ်ႈၼႆၼၼ်ႉ ဝႂ်တူဝ်ၼႆႉပဵၼ်လၵ်းထၢၼ်သၵ်ႉသေႇၼေႃႈ မတ်ႉတူဝ်ၶဝ်လႆႈၼႃႇၶႃႈၼေႃႈ။ ဢၼ်ၼႆႉၵေႃႈၽၢၵ်ႇထိုင်ပီႈၼွင်ႉၶဝ်ၼေႃႈ။ မိူၼ်ၼင်ႇၶႃႈႁဝ်းၸၢႆးပွႆးၵႅဝ်ႈတႄႉ ယူႇတီႈလႂ်တီႈၼၼ်ႈ ပေႃးပီႈၼွင်ႉၶဝ်ယုမ်ႇယမ်ဝႃႈတေမႃးၸွမ်းၶႃႈႁဝ်းၸၢႆးပွႆးၵႅဝ်ႈၵေႃႈမႃးၼေႃႈ။ ပေႃးဝႃႈဢမ်ႇယုမ်ႇယမ် ၶႂ်ႈထူဝ်းမႃးသွပ်ႇထၢမ်ၶေႃႈမုၼ်းလၢႆလၢႆ ဢမ်ႇတွင်ႈထူဝ်းမႃးၶႃႈ။ ၶႃႈၵေႃႈဢမ်ႇမီးၶၢဝ်းယၢမ်း။ ၵွပ်ႈပိူဝ်ႈၼၼ် ၶႃႈၵေႃႈမႃးသပ်းလႅင်းၼႄ ၼႂ်းၶလိပ်ႉၼႆႉမူတ်းယဝ်ႉ ၼႂ်းလၢႆႉသူတ်းၼႆႉမူတ်းယဝ်ႉၼေႃႈ။ ပေႃးဝႃႈတေမႃးႁဵတ်းၸွမ်းၶႃႈ ၸၢႆးပိုတ်ႇၵႅဝ်ႈၼေႃႈ တေမႃးထိုင်တီႈၵေႃႈလီ ဢမ်ႇမႃးၵေႃႈလီၶႃႈၼေႃႈ၊ တေတၵ်ႉမႃးၼႂ်းမႅတ်ႉသဵတ်ႉၵေႃႈလီ မႅတ်ႉသဵၼ်ႇၵျႃႇၵေႃႈလီ တေတၵ်ႉမႃးတၢင်းလၢႆးၵေႃႈလီၼေႃႈ။ ယွၼ်းႁုပ်ႈထၢႆႇ ၼိဝ်ႉၶိုင်ႈၶႃႈၼေႃႈ၊ ပေႃးဝႃႈၼိဝ်ႉလဵဝ်ၼႆႉ မၼ်းလဵၵ်ႉၼႃႇ၊ ၼိဝ်ႉၶိုင်ႈသီႇဢၼ် ၵႃႈၼၼ်ႉၵူၺ်းၶႃႈ။ ယွၼ်းႁုပ်ႈထၢႆႇၼေႃႈ ၼိဝ်ႉၶိုင်ႈသီႇဢၼ် ၵႃႈၼၼ်ႉၵူၺ်း ဢဝ်မႃးၸွမ်း။ ယဝ်ႉၵေႃႈ ငိုၼ်းတႃႇတေၸၢႆႇမတ်ႉၸမ်ၼေႃႈ 2000 ၼႆႉ 3000 ၼႆႉၵေႃႈ ယဝ်ႉတႄႉ ဢဝ်တိတ်းတူဝ်မႃးၶႃႈၼေႃႈ။ တၢင်းၵုမ်ႇပၼီႇပိူၼ်ႈတေဢဝ်ၸၢႆႇမတ်ႉၸမ်ဝႆႉ ယဝ်ႉၵေႃႈ ပၼ်ဝႂ်ၸၢႆႇငိုၼ်းၸိူင်ႉၼႆမိူဝ်းၶႃႈၼေႃႈ။ ဢၼ်ၼႆႉ ၸႂ်ႉတႅၼ်းလႆႈ ၵႂႃႇတႃႈပႆတၢင်း ဢဝ်ၵႂႃႇႁဵတ်းၵၢၼ်လႆႈၼႆၶႃႈၼေႃႈ။ ဢၼ်ၼႆႉ မႃးသပ်းလႅင်းၼႄပီႈၼွင်ႉၶဝ်ၶႃႈၼေႃႈ။ ၵူၼ်းလႃႈထဝ်ႈလႂ် ဢမ်ႇတွင်ႈထၢမ်ၶႃႈ၊ ၵူၼ်းလႃႈထဝ်ႈလႂ်ၼႃႇ ဢမ်ႇတွင်ႈထၢမ်ၶႃႈ။ ၵူၼ်းၵႃႈႁိုဝ် မၼ်းၵေႃႈတေပဵင်းၵူၼ်းဢၼ်တီႈပိူၼ်ႈႁဵတ်း မိူဝ်ႈပူၼ်ႉမႃးၼၼ်ႉၵေႃႈ ၵႂႃႇထၢမ်တီႈဢၼ်ၶဝ်ႁဵတ်း ဝတ်ႉသီၶျူမ်းၽူး တီႈပူၼ်ႉမႃး မိူဝ်ႈပီသွင်ပီၼၼ်ႉ ဝႃႈၶဝ်သဵင်ႈၵႃႈႁိုဝ်ၼေႃႈ။ ပွၵ်ႈၼႆႉၵေႃႈ မိူၼ်ၵႃႈတေသဵင်ႈတဝ်ႈဢၼ်ၼၼ်ႉၼႃႇၶႃႈၼေႃႈ။ တႃႇ 2 ပီ ပိူၼ်ႈတေႁဵတ်းပၼ်တႃႇ 2 ပီၶႃႈၼေႃႈ။ မၼ်းၵေႃႈမွၵ်ႈ 90,000 ပၢႆၼႃႇၶႃႈ။ ၵဵပ်းပဵင်းၵၼ်ၵူႈတီႈၼၼ်ႉၼႃႇၶႃႈၼေႃႈ။ ၵဵပ်းပဵင်းၵၼ်ၵူႈတီႈၼႃႇၶႃႈ။ ဢၼ်သူတေလႆႈၸၢႆႇၼႆႉ တေလႆႈၸၢႆႇၵုမ်ႇပၼီႇပွၵ်ႈၼိုင်ႈ ၵႂႃႇၸၢႆႇတီႈႁူင်းယႃထႅင်ႈပွၵ်ႈၼိုင်ႈ ၵႂႃႇၸၢႆႇတီႈမိူဝ်ႈသူၵႂႃႇထၢႆႇဝတ်ႉၼၼ်ႉထႅင်ႈပွၵ်ႈၼိုင်ႈ ၸၢႆႇသၢမ်ပွၵ်ႈၸွမ်းၵၼ် ၵႃႈၼၼ်ႉၵူၺ်းၶႃႈၼေႃႈ။ ပေႃးၸိူင်ႉႁိုဝ်ၵေႃႈ ၵမ်းၶႃႈတေလူင်းပိူဝ်းထူဝ်းပၼ် ၼိူဝ်ၼႃႈၽဵတ်ႉၶႃႈၼႆႉၶႃႈၼေႃႈ။ ၶႃႈတေလူင်းပိူဝ်းထူဝ်းပၼ် ၵပ်းသိုပ်ႇမႃးလႆႈ တွင်ႈထၢမ်မႃးလႆႈၼေႃႈ။ လၢႆးလဢဵတ်ႇမၼ်း ၶႃႈသပ်းလႅင်းၼႄၶႃႈၼႃႈ။ ယႃႇပေတွင်ႈထၢမ်မႃးၼမ် ၶႃႈၵေႃႈဢမ်ႇပေႃးမီးၶၢဝ်းယၢမ်း ၶႃႈၵေႃႈၵႃႉၶၢႆၶွင်ၸွမ်း ၶႃႈၶၢႆၼိူဝ်ႉယၢင်ႈ မူယၢင်ႈ ၶဝ်ႈၼဵဝ် သူမ်ႈတမ်ၼေႃႈ။ တီႈၶႃႈယူႇၼႆႉ ၶႃႈၵေႃႈယူႇ မူႇ 4 ၼွင်ၽိုင်ႈၶႃႈၼေႃႈ၊ ဢမ်းၽိူဝ်းသႃလၽီးၶႃႈၼေႃႈ၊ ၸင်ႇဝတ်ႉၵဵင်းမႂ်ႇ သၢႆတူၼ်ႈယၢင် ၵဵင်းမႂ်ႇ လမ်းပုၼ်းၶႃႈၼေႃႈ။ သွႆး 7 ၶႃႈ၊ ၼႂ်းသွႆး 7 ၼႆႉ တိတ်းသၢႆတူၼ်ႈယၢင်ၼႆႉ ၵမ်းလဵဝ်ၶႃႈ။ လၢႆလၢႆၶလိပ်ႉၶႃႈၼေႃႈ။ ပေႃးပီႈၼွင်ႉၶဝ်ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ် ၶဝ်ႈၵႂႃႇတူၺ်းၼႂ်းၾဵတ်ႉပုၵ်ႉသုၼ်ႇတူဝ်ၶႃႈ။ ၶႃႈလၢႆႉသူတ်း လၢတ်ႈယဝ်ႉလၢတ်ႈထႅင်ႈ လူင်းၶလိပ်ႉပၼ်ၸွမ်းၵေႃႈမီး၊ ၼႂ်းတိၵ်ႉတွၵ်ႉၵေႃႈမီးၶႃႈၼေႃႈ။ ထွမ်ႇလီလီၶႃႈၼေႃႈ၊ ထွမ်ႇလွႆးလွႆး၊ ယႃႇပေထူဝ်းမႃးထၢမ်မဵဝ်းလဵဝ်ၶႃႈၼေႃႈ။ ၵမ်ႈပွင်ၼႆႉ ထၢမ်ဝႃႈ ဢေႃႈ တွင်ႈၵွႆးမႃးႁဵတ်းၶႃႈ၊ ဢေႃႈ ထၢမ်ပဵၼ်တၢင်းႁူႉၶႃႈ။ ၵမ်ႈပွင်ၼႆႉ ထၢမ်လၢႆလၢႆဢႃႈ၊ ႁဵတ်းႁႂ်ႈၶႃႈသုမ်းၶၢဝ်းယၢမ်း။ ဢမ်ႇၸႂ်ႈဝႃႈ ၶႃႈဢမ်ႇၶႂ်ႈသပ်းလႅင်းၼႄၶႃႈၼႃႈ။ ၵမ်ႈပွင်ထၢမ်တီႈၶႃႈယဝ်ႉ ၵႂႃႇႁဵတ်းတီႈပိူၼ်ႈဢႃႈ ၼေႃႈ။ ၵမ်ႈပွင်ထၢမ်လၢႆလၢႆ ဢမ်ႇႁဵတ်းၵေႃႈမီး၊ ၵမ်ႈပွင်ထၢမ်ဢဝ်ၵႃႈၶၼ်မၼ်း၊ ၵမ်ႈပွင်ၵေႃႈ လႆႈထၢမ်ၵႂႃႇၵူႈပေႃႇရိသတ်းၶႃႈၼေႃႈ။ ႁဵတ်းဢမ်ႇႁဵတ်း ဢမ်ႇႁူႉဢႃႈ။ ၸႃႉၸိူင်ႉၼၼ် မၼ်းသုမ်းၶၢဝ်းယၢမ်းၶႃႈၼေႃႈ။ ၵူၼ်းတီႈဢၼ်ပိူၼ်ႈၶႂ်ႈႁဵတ်းဢႃႈ ပိူၼ်ႈထၢမ်ၼမ်ၶႃႈ။ ၵမ်ႈပွင်ၼႆႉ တမ်းလႆႈထူဝ်းႁႃၵွၼ်ႇ၊ မႃးႁႃၶႃႈထိုင်တီႈၵေႃႈမီးၶႃႈ။ ဢဝ်ႁုပ်ႈထၢႆႇမႃး ဢဝ်ငိုၼ်းမႃး ပပ်ႉပုပ်ႉၼႆႉ ဝႂ်သဵတ်ႇမိူဝ်းၼႆႉ။ ဢၼ်ၼႆႉ ၸႃႉဢၼ်ပိူၼ်ႈမႃးလူင်းဝႆႉၼေႃႈ၊ ပိူၼ်ႈပႆႇမႃးလႆႈ လႆႈမႃးဢဝ်။ ယဝ်ႉၵမ်ႈၽွင်ႈ ၶႃႈၵေႃႈထၢႆႇလူင်း ၶႃႈထၢႆႇသူင်ႇၶဝ်တၢင်းမႅတ်ႉသဵတ်ႉ ယဝ်ႉၵေႃႈ ထၢႆႇသူင်ႇတၢင်းလၢႆးၶဝ် လဵပ်ႈလွႆးယဝ်ႉၼေႃႈ၊ ၸိူင်ႉၼႆၼေႃႈ။ မီးလၢႆးၸိုဝ်ႈၶဝ်ဝႆႉ လဵပ်ႈလွႆးယဝ်ႉ ၸိူင်ႉၼႆၼေႃႈ။ တီႈမႃးလူင်းၶႃႈ တီႈၶႃႈၵေႃႈ ၼမ်ၼႃႇ။ ၵူၼ်းတီႈလႆႈထၢႆႇဝႆႉၶႅင်ၵႂႃႇၵေႃႈ မီးၼမ်ၼႃႇ။ တီႈဢၼ်မိူဝ်ႈလူင်းတီႈၶႃႈ မိူဝ်ႈပီသွင်ပီပူၼ်ႉမႃးၼၼ်ႉၵၼ်ၼႃႇ ဢမ်ႇမီးၽႂ်တူၵ်းၶၢင်ႉၶႃႈ။ ၵမ်ႈၽွင်ႈဝႃႈ ဢေး ႁဝ်းၸၢႆႇငိုၼ်းဝႆႉ ႁဝ်းဢမ်ႇပႆႇလႆႈထၢႆႇဝႆႉၶႅင်၊ ဢၼ်ၼၼ်ႉ ယူႇတီႈၵုမ်ႇပၼီႇသူၵူၺ်း ယူႇတီႈပေႃႇရိသတ်းသူၵူၺ်း၊ သူဢမ်ႇပႆႇလႆႈထၢႆႇၼၼ်ႉၼႃႇ။ ၶႃႈဢမ်ႇႁူႉ ႁႂ်ႈၵႂႃႇထၢမ်တီႈဢၼ်သူၸဝ်ႈၵႂႃႇၸၢႆႇငိုၼ်းဝႆႉ ၵႂႃႇလူင်းလၢႆးၸိုဝ်ႈဝႆႉၶႃႈၼေႃႈ။ တီႈၶႃႈတႄႉ မိူဝ်ႈလူင်းဝႆႉ မိူဝ်ႈပူၼ်ႉမႃး မိူဝ်ႈဢၼ်ပိူၼ်ႈထၢႆႇၵၼ် မိူဝ်ႈပၢတ်ႈၼၼ်ႉ ၵႂႃႇလႆႈထၢႆႇလွႆသၵဵတ်းၼၼ်ႉ လႆႈထၢႆႇၵၼ်မူတ်းယဝ်ႉၶႃႈၼေႃႈ။ ဢေႃႈ သပ်းလႅင်းၼႄပီႈၼွင်ႉၶဝ် ၸိူင်ႉၼႆၶႃႈၼေႃႈ။ ပေႃးၶႂ်ႈမႃးႁဵတ်းၸွမ်းၶႃႈ ၸၢႆးပွႆးၵႅဝ်ႈၵေႃႈ မႃးလႆႈ ႁပ်ႉထိုင်သဵင်ႈလိူၼ်ၼႆႉ ပေႃးဝႃႈပိူၼ်ႈဢမ်ႇတိူဝ်းတွၼ်း ႁိုဝ်ဝႃႈပိူၼ်ႈဢမ်ႇၶယၢႆထႅင်ႈၶႃႈၼႃႇ ၵေႃႈထိုင်သဵင်ႈလိူၼ်တုလႃးၼႆႉၵေႃႈ ဢေႃႈ ဢွၼ်ၵၼ်ၼႅတ်ႈၵၼ်ၶတ်းၸႂ်ၶႃႈၼေႃႈ။ ပေႃးဝႃႈၶႂ်ႈမႃးလူင်းႁပ်ႉ ၵူႈဝၼ်းၼႆႉၵေႃႈ ပိုတ်ႇႁပ်ႉယူႇၵူႈၶၢဝ်းယၢမ်း တၵ်ႉမႃးလႆႈ 24 ၸူဝ်ႈမူင်းၶႃႈၼေႃႈ၊ တၵ်ႉမႃးလႆႈၶႃႈၼေႃႈ၊ တၵ်ႉမႃးတၢင်းလၢႆးၵေႃႈလႆႈ။ ၵမ်းၶႃႈတေလူင်းပၼ်ၼႂ်းပိူဝ်းထူဝ်း ပိူဝ်းထီႉသွင် တေပဵၼ် ID လၢႆးၶႃႈၼႃႇ၊ တေပဵၼ်ပိူဝ်းလၢႆး ပီႈၼွင်ႉၶဝ် တၵ်ႉၶဝ်ႈမႃးတၢင်းလၢႆးၵေႃႈလႆႈ။ ပိူဝ်းထူဝ်း ပိူဝ်းထီႉၼိုင်ႈသမ်ႉ တေပဵၼ်ပိူဝ်းထူဝ်းၶႃႈ ၸၢႆးပွႆးၵႅဝ်ႈၶႃႈၼေႃႈ။ ႁိုဝ်ဝႃႈတေတၵ်ႉမႃးတၢင်း မႅတ်ႉသဵတ်ႉၶႃႈၵေႃႈလႆႈၼေႃႈ၊ တေတၵ်ႉမႃးတၢင်းလၢႆးၵေႃႈလႆႈၼေႃႈ။ ပေႃးပီႈၼွင်ႉၶဝ်ဝႃႈ ႁဵတ်းသင်ပီႈၸၢႆးပွႆးၵႅဝ်ႈ ဢမ်ႇတွပ်ႇ ပႆႇပွၵ်ႈထူဝ်းႁႃၵေႃႈဢမ်ႇလႆႈ ၼႂ်းမႅတ်ႉသဵတ်ႉၼႆႉ ႁဝ်းၶႃႈဢမ်ႇလႆႈပဵၼ်ၽိူၼ်ႉၵၼ်ၼေႃႈ။ ၵွပ်ႈပိူဝ်ႈၽိူၼ်ႉၶႃႈၼၼ်ႉ မၼ်းတဵမ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်းၶႂၢင်ႉပီႈၼွင်ႉၶဝ်ယူႇၼမ်ၼမ် ယဝ်ႉၵေႃႈ ယိၼ်းၸူမ်းပီႈၼွင်ႉၶဝ် တီႈတိတ်းတၢမ်းၶႃႈ ၸၢႆးပွႆးၵႅဝ်ႈၶႃႈၼေႃႈ။ พี่ครับ รัฐ 10 ปี เขาจะเปิดต่ออายุเมื่อไหร่ วัตร 10 ปีဢႃႉ วัตร 10 ปีၵေႃႈ ထၢမ်မိူဝ်းတၢင်းဢမ်းၽိူဝ်းၶႃႈၼေႃႈ။ ဢေႃႈ ပေႃးဝႃႈၶူဝ်းဝိတ်းမိူဝ်းၼႆႉ မူတ်းမိူဝ်ႈလႂ် ပိူၼ်ႈၵေႃႈတေတေႃႇပၼ်မိူဝ်ႈၼၼ်ႉၶႃႈၼေႃႈ။ သူႁဵတ်းဢမ်းၽိူဝ်းလႂ်ၵေႃႈ ထူဝ်းထၢမ်မိူဝ်းတၢင်းဢမ်းၽိူဝ်းၼၼ်ႉ ဢမ်ႇၼၼ်ၵေႃႈ ထူဝ်းထၢမ်ၽူႈယႂ်ႇဝၢၼ်ႈၼေႃႈ။ ပေႃႈလူင်ဝၢၼ်ႈၶဝ် ၵမ်ႇၼၼ်းၶဝ် ၸိူဝ်းၼၼ်ႉ တီႈဢၼ်သူယူႇၼႂ်းမူႇဝၢၼ်ႈ ထူဝ်းထၢမ်မိူဝ်းၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈဢမ်ႇလႆႈယူႇၼႂ်းမူႇဝၢၼ်ႈၶဝ် ၶႃႈဢမ်ႇလႆႈပဵၼ်လုၵ်ႈဝၢၼ်ႈၶဝ် ၶႃႈၵေႃႈၸႂ်ႉၽၢတ်ႉသပွတ်ႉယူႇၼေႃႈ။ ၶႃႈဢမ်ႇလႆႈၸႂ်ႉဝတ်ႉ 10 ပီ ႁိုဝ် ဝတ်ႉပိုၼ်ႉတီႈသုင်ၶႃႈၼေႃႈ။ ဢၼ်ၼႆႉၵေႃႈ သပ်းလႅင်းပီႈၼွင်ႉၶဝ်ၼေႃႈ။ ၵဵဝ်ႇၵပ်းလွင်ႈဝတ်ႉ 10 ပီ ၸႃႉ ၸိူဝ်းၼႆႉၵေႃႈ ထူဝ်းထၢမ်မိူဝ်းတၢင်းဢမ်းၽိူဝ်းၶႃႈၼေႃႈ၊ ထူဝ်းထၢမ်မိူဝ်းၵူၼ်းၼႂ်းမူႇဝၢၼ်ႈၼေႃႈ ဝႃႈပိူၼ်ႈတေတေႃႇမိူဝ်ႈလႂ်ၼႆၼၼ်ႉ။ ဢၼ်ၼႆႉ ၶႃႈၵေႃႈဢမ်ႇမီးၶေႃႈမုၼ်း ၶႃႈဢမ်ႇႁူႉၶႃႈၼေႃႈ။ ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ ပေႃးပီႈၼွင်ႉၶဝ်သူၼ်ၸႂ် ၶႂ်ႈ ဢမ်ႇဝႃႈၶႂ်ႈဢဝ်ၶွင်ၶဝ်မႃး လိုဝ်ဝႃႈ ၶႂ်ႈၶဝ်ႈမႃး လိုဝ်ဝႃႈ ၶႂ်ႈဢွၵ်ႇမိူဝ်းၼႆ ၸႃႉၸိူဝ်းၼႆႉ ၶႃႈၵေႃႈမီး ၶႃႈၵေႃႈႁဵတ်းၶႃႈၼေႃႈ။ ပီႈၼွင်ႉၶဝ်ဝႃႈ ၶႂ်ႈမိူဝ်းႁိူၼ်းၼေႃႈ ၼႆၶႃႈ ၼႆၵေႃႈ ၵပ်းသိုပ်ႇမႃး ၶႃႈၸၢႆးပွႆးၵႅဝ်ႈလႆႈၶႃႈၼေႃႈ။ ႁပ်ႉသူင်ႇၵူႈတီႈၼႂ်းမိူင်းတႆးၶႃႈၼေႃႈ။ ဢမ်ႇဝႃႈတေၶႂ်ႈၶဝ်ႈမိူဝ်း ဢမ်ႇဝႃႈၶႂ်ႈၶဝ်ႈမႃး ၶႂ်ႈဢွၵ်ႇမိူဝ်းၶႃႈၼေႃႈ ၵပ်းသိုပ်ႇၶႃႈၸၢႆးပွႆးၵႅဝ်ႈလႆႈၶႃႈၼေႃႈ။ မိူဝ်ႈလဵဝ် ၶႃႈၸၢႆးပွႆးၵႅဝ်ႈၵေႃႈ တွင်ႈႁဵတ်းၵူႈမဵဝ်းၶႃႈ။ မိူဝ်ႈလဵဝ်ၶႃႈ ၸူင်ႈၶူဝ်ႇဝိတ်ႉ ႁႃငိုၼ်းယၢပ်ႇၶႃႈၼေႃႈ။ ႁဵတ်းၵူႈမဵဝ်းၶႃႈ။ ဢမ်ႇဝႃႈတေႃႉၶဝ်ႈသူင်ႇဢွၵ်ႇ ႁဵတ်းၵူႈမဵဝ်းၶႃႈၼေႃႈ။ ၵဵဝ်ႇၵပ်းပီႈၼွင်ႉၶဝ် ၶႂ်ႈၶဝ်ႈမႃး ၶႂ်ႈဢွၵ်ႇမိူဝ်းၶႃႈၼေႃႈ ႁဵတ်းၵူႈမဵဝ်းၶႃႈ။ ၵပ်းသိုပ်ႇမႃးလႆႈၼႃႈၶႃႈၼေႃႈ။ ၵပ်းသိုပ်ႇမႃး ဢမ်ႇဝႃႈၶႂ်ႈဢဝ်ၶဝ်ႈ ဢမ်ႇဝႃႈၶႂ်ႈဢဝ်ၶွင်သူင်ႇမိူဝ်းမိူင်းၼွၵ်ႈ ၶႂ်ႈဢဝ်ၶွင်ၶဝ်ႈမႃး ၸႃႉၸိူဝ်းၼႆႉ ၵပ်းသိုပ်ႇၶႃႈၸၢႆးပွႆးၵႅဝ်ႈလႆႈၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ်ယူႇမိူင်းလႂ်ၼႆၶႃႈၼေႃႈ ၵပ်းသိုပ်ႇမႃး ဢုပ်ႇဢူဝ်းၵၼ်လႆႈၶႃႈၼေႃႈ။ ၵဵဝ်ႇၵပ်းၶႂ်ႈဢွၵ်ႇမိူဝ်းဢေႃႈ မိူဝ်ႈလဵဝ်တေႁိုဝ် ၵႃႈၶၼ်မၼ်းမွၵ်ႈၵႃႈ ၵပ်းသိုပ်ႇမႃးလႆႈ တွင်ႈထၢမ်မႃးလႆႈၶႃႈၼေႃႈ။ ထူဝ်းထၢမ်မႃးလႆႈ ၵမ်းၶႃႈတေလူင်းပိူဝ်းထူဝ်းပၼ်ၼေႃႈ။ ႁပ်ႉၵူႈမဵဝ်းၶႃႈ။ ဢမ်ႇဝႃႈလွင်ႈတေႃႇဝတ်းတေႃႇဝႂ် ဢမ်ႇဝႃႈလွင်ႈလၢႆးငၢၼ်းတူဝ် ဢမ်ႇဝႃႈလွင်ႈတေႃႇဝီႇသႃႇ ဢမ်ႇဝႃႈတေႃႇၽၢတ်ႉသပွတ်ႉၼေႃႈ ဢမ်ႇဝႃႈလူင်းလၢႆးၸိုဝ်ႈမႂ်ႇ ၸႃႉၸိူဝ်းၼႆႉ ႁပ်ႉမူတ်းၼေႃႈ။ မိူၼ်ၸိူင်ႉၶႂ်ႈလႆႈၶဝ်ႈၼဵဝ် ၶႂ်ႈလႆႈၶဝ်ႈႁုင် ၶႂ်ႈၵိၼ်ၸိူဝ်းၼႆႉ ၶႃႈၵေႃႈမီးၶၢႆၼေႃႈ။ မူယၢင်ႈ ၶႃႈၵေႃႈပိုတ်ႇၵူႈဝၼ်း ၶဝ်ႈၼဵဝ် သူမ်ႈတမ်ၼေႃႈ။ ၶႂ်ႈလႆႈၶွင်ၵိၼ်တႆး ၸႃႉၸိူဝ်းၼႆႉ တၵ်ႉမႃး လိုဝ်ဝႃႈၶႂ်ႈဢွၵ်ႇမိူဝ်း ၶႂ်ႈၶဝ်ႈမႃး ၸႃႉၸိူဝ်းၼႆႉ ႁပ်ႉၵူႈမဵဝ်းၶႃႈၼေႃႈ။ ၵွပ်ႈၼၼ် ၽၢၵ်ႇဝႆႉပီႈၼွင်ႉၶဝ်ၼေႃႈ။ ဢၼ်တီႈၶိူဝ်းၶၢႆႇၶႃႈ ၸၢႆးပွႆးၵႅဝ်ႈၼႆႉ မီးတင်းလူတ်ႉမေး လူတ်ႉမေးလဵၵ်ႉ ယဝ်ႉၵေႃႈ မီးတင်းလူတ်ႉတူႈၶႃႈၼေႃႈ။ ဢမ်ႇဝႃႈၶႂ်ႈၶဝ်ႈမိူဝ်း ၶႂ်ႈဢွၵ်ႇမႃး ၶႂ်ႈၵပ်းသိုပ်ႇၸိူင်ႉႁိုဝ် လႆႈၵူႈမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ပေႃးဝႃႈ ၸၢႆးပွႆးၵႅဝ်ႈၼႆႉ လွၵ်ႇၵိၼ် ၵဝ်းၵိၼ်ၼၼ်ႉလႄႈ ၶႃႈဢမ်ႇတွၼ်ႉမီး ၶႃႈဢမ်ႇတွၼ်ႉလွၵ်ႇၵိၼ် ၵဝ်းၵိၼ်ၽႂ်။ ပေႃးယုမ်ႇယမ်ၵၼ်ၵေႃႈ တွင်ႈတၵ်ႉမႃး ၵပ်းသိုပ်ႇမႃး၊ ပေႃးဢမ်ႇယုမ်ႇယမ်ၵေႃႈ ဢမ်ႇပဵၼ်သင်ၼေႃႈ။ ဢမ်ႇတွင်ႈတူၵ်းတၵ်ႉမႃး ဢမ်ႇတွင်ႈထၢမ်မႃး သုမ်းၶၢဝ်းယၢမ်းၼေႃႈ။ ဝူၼ်ႉဝႃႈ ပီႈၼွင်ႉၶဝ်ၵူႈၵေႃႉ တေႁူႉၸၵ်းၶႃႈ ၸၢႆးပွႆးၵႅဝ်ႈလီၼေႃႈ။ ၼႂ်းၶၢဝ်းတၢင်း 22 ပီ ၼႂ်းၶၢဝ်းတၢင်း 5-6 ပီ တီႈၶႃႈႁဵတ်းၵၢၼ် တွၼ်ႈတႃႇလွင်ႈသုၼ်ႇလႆႈသုၼ်ႇပဵၼ် ႁဵတ်းၵၢၼ်တွၼ်ႈတႃႇ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ်ၼေႃႈ ၵူႈလွင်ႈလွင်ႈမႃးၼေႃႈ။ ပေႃးၵူၼ်းႁူႉတႄႉ ပိူၼ်ႈထၢမ်ၼမ်ၶႃႈၼေႃႈ။ ပေႃးၵူၼ်းဢမ်ႇႁူႉတႄႉ ဢမ်ႇႁူႉၸၵ်းၶႃႈၵေႃႈ တေထၢမ်ၼမ်ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ တေဢမ်ႇဝႃႈၵၼ်ၼႃႈၶႃႈၼေႃႈ။ ၶႃႈၸၢႆးပွႆးၵႅဝ်ႈ မိူဝ်ႈလဵဝ်ၼႆႉ ၶွပ်ႈၶုမ်ၵူႈမဵဝ်းၶႃႈၼေႃႈ။ ဢမ်ႇဝႃႈတေဢဝ်ၵူၼ်းၶဝ်ႈ ဢဝ်ၵူၼ်းဢွၵ်ႇ မိူဝ်ႈလဵဝ်ၵေႃႈ မီးၼႃႈၶႃႈၼေႃႈ။ ႁဵတ်းၼႃႈၶႃႈၼေႃႈ။ ႁဵတ်းၼႃႈၶႃႈၼေႃႈ။ တႄႇဝႃႈ ႁႂ်ႈမၼ်းထုၵ်ႇၸွမ်းမၢႆမီႈၵူတ်းမၢႆ ႁႂ်ႈမၼ်းထုၵ်ႇတွင်ႈၸွမ်းမၢႆမီႈ။ ဢၼ်လႂ်ၽိတ်းၵူတ်းမၢႆ ၶႃႈၵေႃႈဢမ်ႇႁဵတ်းၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇလႅင်းထိုင်ပီႈၼွင်ႉၶဝ်ၼေႃႈ။ ပေႃးဝႃႈသူၼ်ၸႂ် ၶႂ်ႈဢွၵ်ႇမိူဝ်း ၶႂ်ႈၶဝ်ႈမႃး ၸိူင်ႉႁိုဝ်ၼေႃႈ လၢႆးၵၢၼ် MoU ႁိုဝ် ပႃးၵူၼ်းၶဝ်ႈၵူၼ်းဢွၵ်ႇ ၸိူဝ်းၼႆႉၵေႃႈ တွင်ႈထၢမ်မႃးလႆႈၼႃႈၶႃႈၼေႃႈ။ ပေႃးဝႃႈလၢၼ်ႇပိုတ်ႇယဝ်ႉ လၢၼ်ႇပႆႇပိုတ်ႇႁိုဝ်ၼႆၵေႃႈ ထူဝ်းမႃးထၢမ်ၵၼ်ၼေႃႈ။ ၶႂ်ႈဢုပ်ႇၵၼ်ဝႆႉၵွၼ်ႇၼႆၵေႃႈ ၵပ်းသိုပ်ႇမႃးလႆႈၼႃႈၶႃႈၼေႃႈ။ မိူဝ်ႈလဵဝ် ၶႃႈႁဵတ်းၵူႈလွင်ႈၵူႈလၢႆးၶႃႈၼေႃႈ။ တွၼ်ႈတႃႇတေၺႃးယွၵ်ႇၵဝ်းၵိၼ် တေလႅၼ်ၵိၼ်ၼႃႈ ၸႃႉၸိူဝ်းၼၼ်ႉ ဢမ်ႇမီးၼႃႈၶႃႈၼေႃႈ။ တေၸတ်းၵၢၼ်ပီႈၼွင်ႉၶဝ်ၼႃႈၶႃႈၼေႃႈ။ ႁပ်ႉထိုင်တီႈ သူင်ႇထိုင်တီႈ တေလႆႈႁိုဝ်ၼႆ ႁဝ်းၶႃႈဢုပ်ႇဢူဝ်းၵၼ်လႆႈၼႃႈၶႃႈၼေႃႈ။ ၵႂၢမ်းတႆးၵၼ် ပွင်ႇၵၼ် ဢမ်ႇဝႃႈပီႈၼွင်ႉၶဝ်တေပဵၼ်ၸၢဝ်းၶိူဝ်းသင် ယူႇဝၢၼ်ႈလႂ်မိူင်းလႂ်ၼေႃႈ ႁပ်ႉၵူႈတီႈၵူႈတၢင်း ဢမ်ႇဝႃႈၶႂ်ႈႁဵတ်းဝတ်းမႂ်ႇ ၶႂ်ႈလူင်းလၢႆးၸိုဝ်ႈမႂ်ႇ ၸိူဝ်းၼႆႉ ႁပ်ႉၵူႈတီႈၼႃႈၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉမီးၶၢဝ်းယၢမ်းၵေႃႈ မႃးသပ်းလႅင်းၼႄပီႈၼွင်ႉၶဝ် ဢမ်ႇဝႃႈပီႈၼွင်ႉၶဝ်ၵႂႃႇလူင်းလၢႆးၸိုဝ်ႈမႂ်ႇတီႈလႂ်ၵေႃႈယဝ်ႉ ႁႂ်ႈၵဵပ်းဝႂ်ၸၢႆႇငိုၼ်းၼႆႉဝႆႉလီလီၶႃႈၼေႃႈ။ ဢၼ်ၼႆႉမၼ်းပဵၼ်တူဝ် ဝႂ်တီႈႁႄႉၵင်ႈတူဝ်သူဝႆႉၼႃႈၶႃႈၼေႃႈ။ ၼၼ်ႉၼႃႇ ဝႂ်တီႈႁႄႉၵင်ႈတူဝ်သူဝႆႉ ပေႃးဝႃႈမီးမဵဝ်းၼႆႉယဝ်ႉ ၸဝ်ႈၼႃႈတီႈ ဢမ်ႇၸပ်းၵုမ်းသူလႆႈယဝ်ႉၼေႃႈ။ တႄႇဝႃႈ ဢမ်ႇႁူႉယူႇတီႈၵုမ်ႇပၼီႇၽႂ် ၵုမ်ႇပၼီႇမၼ်းၶႃႈၼေႃႈ။ ပေႃးသူလူင်းတီႈၼၢႆးၼႃႈတၢင်ႇတီႈ ဢမ်ႇမီးပိူဝ်းထူဝ်းၶဝ်ႁိုဝ် ဢမ်ႇမီးလၢႆးလဢဵတ်ႇၶဝ်ႁိုဝ် ၶဝ်ဢမ်ႇၸွႆႈထႅမ်လႆႈၼၼ်ႉ ၶႃႈၵေႃႈဢမ်ႇႁူႉၶႃႈၼႃႇ။ တႄႇပေႃးမႃးလူင်းတီႈၶႃႈ ၸၢႆးပွႆးၵႅဝ်ႈတႄႉ ႁပ်ႉႁွင်းပၼ်လႆႈၶႃႈၼႃႇ ႁပ်ႉႁွင်းပၼ်လႆႈ။ ပေႃးဝႃႈသူမီးဝႂ်ၸၢႆႇငိုၼ်းတူဝ်ၼႆႉယဝ်ႉၼႆတႄႉ ႁပ်ႉႁွင်းပၼ်လႆႈ။ ပေႃးဝႃႈမိူဝ်ႈလဵဝ် ပိူၼ်ႈၵေႃႈပရၵၢတ်ႇၶျတ်းၸဵၼ်ဝႃႈ ယူႇၼႂ်းၸူင်ႈၽွၼ်ႇၽၼ် ဢမ်ႇပၼ်ၺွပ်း ဢမ်ႇပၼ်ၸပ်း ၵူၼ်းတီႈပႆႇမီးသင်သေမဵဝ်းၼႃႈၶႃႈၼေႃႈ။ ၵွပ်ႈဝႃႈသူလူင်းလၢႆးၸိုဝ်ႈဝႆႉ ပႂ်ႉတႃႇတေထၢႆႇဝႆႉၼႃႈၶႃႈၼေႃႈ။ ဢၼ်ၼႆႉၵေႃႈၽၢၵ်ႇထိုင်ပီႈၼွင်ႉၶဝ်ၼေႃႈ ႁႂ်ႈပီႈၼွင်ႉၶဝ်ယွၼ်း ၸွႆႈပၼ်ဢဵၼ်ပၼ်ႁႅင်း ၸွႆႈတဵၵ်းသျႄး ၵူတ်းသျႄး ၵူတ်းလၢႆႉပၼ် ယႂ်ႇၼမ်ၼမ်ၼႃႈၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ တေပွင်ႇလႅင်းမွၵ်ႈၵႃႈၼႆႉၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်း ႁႂ်ႈလွတ်ႈၽေးတၢင်းပဵၼ်ယေႃးၵႃႇၶူဝ်ႇဝိတ်ႉၵၼ် ၵူႈၵေႃႉၵူႈၵူၼ်းၼႃႈၶႃႈၼေႃႈ။ ပေႃးမီးၶၢဝ်းယၢမ်း တေႃႇၵႂႃႇမႃးတွင်ႈတၵ်ႉၵၼ်ၼႃႈၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈၵပ်းသိုပ်ႇၸၢႆးပွႆးၵႅဝ်ႈမႃး လွင်ႈၶႂ်ႈဢွၵ်ႇမိူဝ်း ၶႂ်ႈၶဝ်ႈမႃး ၶႂ်ႈလူင်းလၢႆးၸိုဝ်ႈမႂ်ႇ ၶႂ်ႈလႆႈၶွင်ၵိၼ်တႆး ၶႂ်ႈလႆႈမဵဝ်းႁိုဝ်ၼေႃႈ ၸွပ်ႇထၢမ်ၵၼ်လႆႈၼႃႈၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ တေၽၢၵ်ႇဝႆႉၵႃႈၼႆႉၶႃႈၼႃႈ။ ယိၼ်းၸူမ်းပီႈၼွင်ႉၶဝ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶဝ်ႈမႃးတွင်ႈတၵ်ႉ ၶဝ်ႈမႃးၶွမ်ႇမႅၼ်ႉၶႃႈၼေႃႈ။ ယိၼ်းၸူမ်း ယဝ်ႉၵေႃႈ ဢၼ်တီႈတေမႃးတူၺ်းဝၢႆးလင် တီႈဝၢႆးလင်ၶႃႈလၢႆႉသူတ်းယဝ်ႉ တီႈၸွႆႈၵူတ်းသျႄး ၵူတ်းလၢႆႉပၼ် ၵူႈၵေႃႉၵူႈၵေႃႉၶႃႈၼေႃႈ။ ဢမ်ႇမီးဝတ်း ပေႃးဢွၵ်ႇမိူဝ်း ၵႃႈလူတ်ႉၵႃႈႁိုဝ်ၼႆၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ တွင်ႈၵွႆႈတွင်ႈထၢမ်မႃးၶႃႈၼေႃႈ။ တွင်ႈၵွႆႈၵပ်းသိုပ်ႇမႃးတၢင်းပိူဝ်းထူဝ်းၶႃႈၼေႃႈ။ ၵမ်းၶႃႈတေ သႂ်ႇမၢႆၽူင်းၵၼ်ၶႃႈၼေႃႈ။ ႁဝ်းၵေႃႈဢုပ်ႇၵၼ်ၶႃႈၼေႃႈ။ မႂ်ႇသုင်ၶႃႈ မူၼ်ႈမူၼ်ႈ ပၢႆးပၢႆးၶႃႈ။